မႂ်ႇသုင်ၵၼ်တင်းသဵင်ႈ ထႅင်ႈၶမ်ႈၶိုၼ်းၶႃႈ။ ၶမ်ႈၶိုၼ်းၼႆႉၵေႃႈ ႁူပ်ႉထူပ်းၵၼ် လိုၵ်ႉဢိတ်းၼိုင်ႈၶႃႈၼႃႇၼေႃႈ။ ပဵၼ်တွၼ်ႈထၢႆႇတူင်ႉလိပ်း 44 ယဝ်ႉၶႃႈ။ လႄႈ ပႆႇပႃးမီးႁၼ်ၵူၼ်းမႃးတူၺ်းၶႃႈၼႃႇၼေႃႈ။ 9 မူင်းပၢႆ 10 မူင်းၸမ်ၼႆႉ ပေႃးပဵၼ်မိူင်းထႆးၼႆႉ ႁိမ်း 11 ယဝ်ႉၶႃႈၼႃႇၼေႃႈ။ 10 မူင်းပၢႆၶႃႈၼႃႇ ႁိမ်း 11 ယဝ်ႉၶႃႈၼေႃႈ။ ပေႃးၽႂ်ၶဝ်ႈမႃးတူၺ်းၼႆ ၶႅၼ်းတေႃႈ ၸွႆႈသျႄးပၼ်ဢိတ်းၶႃႈၼေႃႈ၊ ၸွႆႈသျႄးပၼ်ဢိတ်းၶႃႈ။ ႁဝ်းၶႃႈတေဢုပ်ႇၵုမ်ၵၼ်ၵႂႃႇ ၵူၼ်းၼမ်ဢိတ်း ၸင်ႇတေၵျေႃႇဢိတ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ၵွၼ်ႇမိူဝ်ႈလဵဝ်ၼႆႉၶႃႈၼႃႇၼေႃႈ ၸႅတ်ႈပၼ်ဢိတ်းၶႃႈဝႃႈ သဵင်ယိၼ်းဢဝ်ၶႃႈ ဢမ်ႇပႆႇယိၼ်းၼႃႇၼႆ ၸႅတ်ႈပၼ်ဢိတ်းၶႃႈၼေႃႈ။ ယဝ်ႉၵေႃႈ ၽႂ်ယူႇတီႈလႂ်ထွမ်ႇမႃးၼၼ်ႉၵေႃႈ ၶႅၼ်းတေႃႈ တူင်ႉတၵ်ႉမႃးလႆႈယူႇၶႃႈၼေႃႈ။ ၶႅၼ်းတေႃႈ တူင်ႉတၵ်ႉမႃး ယႃႇပေၵႂႃႇတူင်ႉတၵ်ႉၼႂ်းဢၼ်ၶျႅတ်ႉပွၵ်ႉၶႃႈၼႃႇၼေႃႈ။ တူင်ႉတၵ်ႉမႃးတီႈၼႆႈလဵဝ်ၶႃႈ။ တူင်ႉတၵ်ႉမႃးတီႈၼႆႈ ယႃႇပေၵႂႃႇတူင်ႉတၵ်ႉတီႈၼႂ်းဢၼ် မႅတ်ႉသဵတ်ႉသုၼ်ႇတူဝ်ၶႃႈ။ တူင်ႉတၵ်ႉမႃးတီႈၼႆႈဝႃႈ ယူႇတီႈၼႆႈ တီႈၼႆႈ ထွမ်ႇမႃးၶႃႈၼႆၶႃႈၼႃႇၼေႃႈ။ ပေႃးၼႆ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ဝၼ်းမိူဝ်ႈၼႆႉ ဝႃႈ ၽႂ်လႆႈၸႂ်ႁဵတ်းသင် ဢွၼ်တၢင်းတေၼွၼ်း လၢတ်ႈမႃးဢိတ်းၶႃႈ။ ၸိူဝ်းၽွင်ႈၵေႃႈ လႆႈၸႂ်လူလိၵ်ႈ၊ ၸိူဝ်းၽွင်ႈၵေႃႈ လႆႈၸႂ်လုတ်ႇလႅၼ်းယႃႈ၊ ၸိူဝ်းၽွင်ႈၵေႃႈ လႆႈၸႂ်တူၺ်းၸိူင်းႁေလပ်း၊ ၸိူဝ်းၽွင်ႈၵေႃႈ လႆႈၸႂ်လၢတ်ႈၽူင်း ၼွၼ်းၼႂ်းသၢႆ ၼွၼ်းၼႂ်းသၢႆၸွမ်းၵေႃႉႁၵ်ႉၼႃႇ။ ၵမ်းယၢမ်းၶႃႈၼႃႇ ယႃႇပေႁဵတ်းၼၼ် ၵမ်းမႃး ဢမ်ႇလႆႈငိၼ်းသဵင်ၶူၼ်ၵၼ် ၼွၼ်းလပ်း ၸမ်ၸၢင်ႈပဵၼ်ၼၼ်ၵၼ်ၶႃႈၼႃႇ။ ဢၼ်ၼႆႉတႄႉ ယုမ်ႇၶႃႈလႃႈ ၶႃႈႁဵတ်းမႃးၶႃႈ။ ပေႃးၼႆ ဝၼ်းမိူဝ်ႈၼႆႉ ႁူဝ်ၶေႃႈၶႃႈ ဝၼ်းမိူဝ်ႈၼႆႉ ၶႃႈတေတႄႇလၢတ်ႈဢဝ်ၶႃႈၼႃႇၼေႃႈ။ တႄႉတႄႉတႄႉ ၶႂ်ႈတဵမ် 30 ၵွႆးလၢတ်ႈဢႃႈ၊ ပေႃးမိူဝ်ႈတၢင်းတဵမ် 30 ၵွႆးလၢတ်ႈၶႃႈ။ ၸွႆႈသျႄးပၼ်ဢိတ်းၶႃႈ ၸူမ်းသိူဝ်းၶႃႈၼႃႇၼေႃႈ။ မီးၽႂ်ၵူၺ်းဢၼ်ၶဝ်ႈမႃးၶႃႈၼႃႇၼေႃႈ။ ႁဝ်းၶႃႈဢုပ်ႇၵုမ်ၵၼ်ၵႂႃႇၶႃႈ။ ၶၢဝ်ႇမွၵ်ႇ ၶၢဝ်ႇမွၵ်ႇႁွမ်ႁိုၼ်းၼၼ်ႉ ၸၢင်ႈငိၼ်းလႆႈၸွမ်းလူမ်းၼႆလႄႈၼႆႉ ၸၢႆးမူႇဝႃႈၼႃႇ။ ၶၢဝ်ႇမွၵ်ႇ ႁၢင်ႈလဝ်းသမ်ႉ ၵိုတ်းဝႆႉၵႄႈသူပ်းၵႄႈပၢၵ်ႇၵူၼ်းၼႆႉၼႃႇ။ မၼ်းဝႃႈ ၶၢဝ်ႇမွၵ်ႇႁွမ်မီးတီႈလႂ်ၼႆႉ ပဵၼ်သၢႆလူမ်းတေတေႃႉသူင်ႇ၊ ၶၢဝ်ႇၵူၼ်းၼႆႉ မီးတီႈလႂ်သမ်ႉ သူပ်းၵူၼ်းၼႆႉ ၶိုၼ်းတေတေႃႉသူင်ႇပၼ်ဝႃႈ ၵေႃႉၼႆႉပဵၼ်ၸိုဝ်ႈ ၵေႃႉၼၼ်ႉပဵၼ်ၸိုဝ်ႈၼႆ ၵူၼ်းတေသိုပ်ႇၶႆၵႂႃႇ။ ၶၢဝ်ႇမွၵ်ႇတႄႉ လူမ်းတေပတ်ႉၵႂႃႇႁေလႄႈ ၽိုင်ႈၶဝ်တေမႃးၸွမ်းသၢႆလူမ်း။ ၶၢဝ်ႇၵူၼ်းတႄႉ ၵူၼ်းမီးၵႃႈလႂ်ၵေႃႈ သၢဝ်ႁၢင်ႈလီႁၢင်ႈလဝ်းမီးၵႃႈလႂ်ၵေႃႈ ၵူၼ်းႁဝ်းတေႁူႉတေငိၼ်းၼႆ ဢွၼ်ၵၼ်ၵႂႃႇဢႅဝ်ႇၵႂႃႇလႄႇတူၺ်း လႆႈဢမ်ႇလႆႈၵေႃႈ ဢုပ်ႇတူၺ်းၼႆၼၼ်ႉၶႃႈၼေႃႈ။ ဢိင်ပိုင်ႈၼိူဝ်လွင်ႈၼႆႉသေ ႁဝ်းဝႃႈ ၶေႃႈၵႂၢမ်းဝႃႈ ၶၢဝ်ႇၵူၼ်းၵေႃႈ ၵူၼ်းၵဵပ်းသူင်ႇၼႆ ၵႂၢမ်းတႆးလၢတ်ႈဝႆႉၸိူင်ႉၼၼ်ၶႃႈၼေႃႈ။ ၼၼ်ႉ ၶူးမူးလႆႈတႅမ်ႈဝႆႉ ၵႂၢမ်းမၼ်းမီးၶႃႈၼႃႇၼေႃႈ။ ႁႃႉၼႆ ၵႂၢမ်းမၢၼ်ႈလႄႈ ၶျဵၼ်းသၢဝ်ႇၼၼ်ႉၶႃႈၼေႃႈ။ ႁူဝ်ၶေႃႈဢၼ်ၶႃႈတေမႃးဢုပ်ႇလၢတ်ႈၼႂ်းဝၼ်းမိူဝ်ႈၼႆႉ ပဵၼ်ဝႃႈ ၶၢဝ်ႇၵူၼ်းၵေႃႈ မီးဝႆႉၵႄႈသူပ်းၵႄႈပၢၵ်ႇၵူၼ်းၵူၺ်းၼႆၶႃႈၼႃႇၼေႃႈ။ မိူဝ်ႈႁဝ်းၵေႃႉလဵၵ်ႉၼၼ်ႉၼႆဝႃႈ ပေႃးဝႃႈငူးလိုပ်ႈၶဵတ်ႇၸိုင် ႁဝ်းပၼ်ႁႅင်းငူးဝႃႈ လိုပ်ႈတိၵ်းတိၵ်း လိုပ်ႈတိၵ်းတိၵ်း ႁႂ်ႈပေႃးၶိုတ်းဢႃႈ။ ၼၼ်ႉၵေႃႈ မၢင်ၵေႃႉပၼ်ႁႅင်းၶဵတ်ႇဝႃႈ ပၢႆႈႁႂ်ႈပေႃးလွတ်ႈဢႃႈ။ ၸိူင်ႉႁိူၼ်းၼႆႉ မၼ်းတေၵႂႃႇၵိၼ်မူၵ်ႈမႅင်းသေ တူဝ်တူဝ် ပၢႆႈဝႆးဝႆး ပၢႆႈဝႆး ႁႂ်ႈလွတ်ႈၸိူင်ႉႁိူၼ်းၼႆႉ။ မၢင်ပွၵ်ႈၵေႃႈ ႁဝ်းပၼ်ႁႅင်းၸိူင်ႉႁိူၼ်းဝႃႈ လိုပ်ႈဝႆးဝႆး လိုပ်ႈဝႆးဝႆး ႁႂ်ႈလႆႈတၢင်းၵိၼ် ႁႂ်ႈလႆႈယိူဝ်ႇလႄႈၼႆ မီးၸိူင်ႉၼႆၶႃႈၼေႃႈ။ တီႈၼႆႈ ၵၢၼ်ဢၼ်ၶႃႈႁဝ်းဢွၵ်ႇမႃးၶႆႈၼႄ ပၢႆးမၢၵ်ႈမီး လႄႈ ပိုၼ်ႉႁူႉပၢႆးႁၼ် တီႈၼႆႈၼႆႉ ၵူႈမိူဝ်ႈၵူႈဝၼ်းၼႆႉတႄႉၵေႃႈ မၼ်းပွင်ႇဝႃႈ ၶႃႈပၼ်ႁႅင်း ၽၢႆႇလႂ်သေၵေႃႈဝႃႈယူႇ။ မၢင်ပွၵ်ႈၵေႃႈ ၵမ်း ၵႂႃႇလၢတ်ႈဢၼ်မႅၼ်ႈဢူၵ်းမႅၼ်ႈၸႂ် ပီႈၼွင်ႉၽူႈထွမ်ႇငိၼ်းႁဝ်း၊ မၢင်ပွၵ်ႈၵေႃႈ မႅၼ်ႈဢူၵ်းမႅၼ်ႈၸႂ် ပီႈၼွင်ႉၽူႈထွမ်ႇငိၼ်းႁဝ်းႁေ တူၺ်းၵမ်းႁေလႄႈ ဢွၼ်ၵၼ်ဝၢင်းပႅတ်ႈ ပၢႆႈပႅတ်ႈ ၸိူင်ႉၼၼ်ၵေႃႈ မီးတင်းၼမ်ၶႃႈၼႃႇၼေႃႈ။ ၵူၺ်းၵႃႈ ဝႃႈႁိုဝ်ၵေႃႈလၢႆၶႃႈ ႁိုဝ်ႁိုဝ်ၵေႃႈ ႁဝ်းၶႃႈဢမ်ႇတေလႆႈဢုပ်ႇၵၼ်ထႅင်ႈသေ ၶႃႈၵေႃႈ ၶတ်းၸႂ်လိူၵ်ႈ ဢၼ်ၶႃႈႁူႉႁၼ်ၼႆႉ ဢၼ်ၶႃႈယုမ်ႇယမ်ဝႃႈ မၼ်းၶိုၵ်ႉသုတ်းၼႆၼၼ်ႉႁေ မႃးပၼ်ဢုပ်ႇသေႇသေႇၶႃႈၼေႃႈ။ ၼိုင်ႈဢုပ်ႇႁိုင် ၼိုင်ႈၵူၼ်းသမ်ႉႁၢႆၵႂႃႇ ၸိူင်ႉၼႆတႄႉၵေႃႈ ၼႆႉမၼ်းၵေႃႈ သမ်ႉပဵၼ်ထမ်ႇမတႃႇၶွင်ႁဝ်းၶႃႈထႅင်ႈၼိုင်ႈၵွၼ်ႇၶႃႈၼေႃႈ။ ပေႃးၼၼ်ၼႆ ဝၼ်းမိူဝ်ႈၼႆႉ ႁဝ်းဝႃႈ ပဵၼ်ႁိုဝ်ၵေႃႈလၢႆၼေႃႈ ႁဝ်းၶႃႈမႃးႁူပ်ႉထူပ်းၵၼ် ဝၼ်းမိူဝ်ႈၼႆႉ ႁူဝ်ၶေႃႈမၼ်းၵေႃႈ ၶႅမ်ႉႁေ ႁဝ်းၶႃႈၵေႃႈ မႃးဢုပ်ႇၵၼ်ထႅင်ႈဝႃႈ ၵွပ်ႈၼႆ လွင်ႈဢၼ်မႃးဢုပ်ႇၵုမ်ၵၼ်ၼႆႉ ၶႃႈလၢတ်ႈထိုင် ၵၢၼ်ပၢႆးမၢၵ်ႈမီးၵူႈမိူဝ်ႈ လွင်ႈဢၼ်ဝႃႈ ပၢႆးမၢၵ်ႈမီးၼၼ်ႉ တေလႆႈယူႇၸိူင်ႉႁိုဝ် တူၺ်းတေလႆႈယူႇၸိူင်ႉႁိုဝ် ႁဵတ်းသၢင်ႈၵႂႃႇ ႁဝ်းၽႅဝ်ဝႆႉတီႈသၢင်ႈလႂ်ၸၼ်ႉလႂ်သေ ပဵၼ်ၸိူင်ႉႁိုဝ်ၵႂႃႇၼႆၼၼ်ႉၸိုင် ႁဝ်းၶႃႈလဵပ်ႈႁဵၼ်းတူၺ်းလီလီၸိုင် ၵူၼ်းၸိူဝ်းဢၼ်မႃးလဵပ်ႈႁဵၼ်းၼႂ်းၸိူဝ်းၼႆႉၼႆၸိုင် မီးၵူၼ်းဢၼ်ႁူႉဝႆႉၼၼ်ႉၵေႃႈမီးဢႃႉ။ ဢၼ်ၸိူဝ်းယၢမ်ႈထွမ်ႇမႃးတႃႇသေႇၼၼ်ႉၵေႃႈမီး၊ ဢၼ်ၸိူဝ်းဢမ်ႇယၢမ်ႈထွမ်ႇတႃႇသေႇၼၼ်ႉႁေလႄႈ မႃးထွမ်ႇငိၼ်းပဵၼ်ပွၵ်ႈၸိူဝ်းၼႆႉၵေႃႈမီး၊ ဢၼ်ၸိူဝ်းတိတ်းတၢမ်းထွမ်ႇၵူႈတွၼ်ႈၵူႈဢၼ်ၼၼ်ႉၵေႃႈ ၶႃႈႁဝ်းႁၼ်ထိုင်လႄႈ ၸူမ်းၸွမ်းတႄႉတႄႉဝႃႈဝႃႈၵေႃႈၶႃႈ။ ၶႂ်ႈဝႃႈၸိူင်ႉႁိုဝ်ဝႃႈၶႃႈ၊ မႃးထွမ်ႇၸိူင်ႉႁိုဝ်ၵေႃႈလႆႈၶႃႈ၊ ႁဵတ်းၸိူင်ႉႁိုဝ်ၵေႃႈ ပဵၼ်ၵူၼ်းၵေႃႉဢၼ်ပၼ်ႁႅင်းၶႃႈႁဝ်းၵေႃႉၼိုင်ႈၵူၺ်းၼႆ ၶႃႈႁဝ်းတႄႉယွၼ်း တၢင်ႇၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈ ဢၼ်ၸွႆႈသျႄးပၼ် ၸွႆႈတိတ်းတၢမ်းမၼ်းၼၼ်ႉတႄႉတႄႉဝႃႈၶႃႈၼေႃႈ။ ဢိင်ပိုင်ႈၼိူဝ်လွင်ႈဢၼ်ႁဝ်းၶႃႈမႃးယူႇတီႈၼႆႈသေ ၶိုၼ်းမႃးဢုပ်ႇၵုမ်ၵၼ် ဝၼ်းမိူဝ်ႈၼႆႉတႄႉ ႁူဝ်ၶေႃႈၼႆႉတႄႉ မၼ်းဝႃႈ မိူၼ်ၸိူင်ႉလုၵ်ႉဢဝ်တီႈမိူဝ်ႈဝႃး ၶိုၼ်းလၢတ်ႈၶိုၼ်းဝႃႈ statistic approach ၼေႃႈ၊ static approach ဢၼ်ဝႃႈၼႆႉ မၼ်းၵေႃႈပွင်ႇဝႃႈ ႁဝ်းယူႇတီႈၽၢႆႇႁဝ်းၵေႃႉလဵဝ်တူၺ်းၵူၺ်း ပႆႇပၢႆႈယဝ်ႉ။ Dynamic approach ၼႆႉ ႁဝ်းလူဝ်ႇယူႇၵူႈၽၢႆႇၽၢႆႇ ၵူႈပၢႆးပၢႆး တူၺ်းႁၼ်ထိုင်ဝႃႈ သၢႆငၢႆငဝ်းလၢႆး ဢၼ်လႂ်ဢၼ်ၼိုင်ႈ တီႈၼႂ်းၵၢၼ်ပၢႆးမၢၵ်ႈမီးၼႆႉ ပဵၼ်ၸိူင်ႉၼၼ် ယိင်ႈၶႅၼ်းလီ၊ ယိင်ႈႁဝ်းထွမ်ႇၼမ် ယိင်ႈႁဝ်းႁူႉၼမ် ယိင်ႈႁဝ်းၶိုၼ်းမီးတိုဝ်ႉတၢင်း ဢၼ်တႃႇတေ လႅၵ်ႈလၢႆႈၶၢႆႉပိူင်လႄႈ ႁဵတ်းသၢင်ႈၵၢၼ်ငၢၼ်းႁဝ်းလႆႈၼၼ်ႉၶႃႈၼႃႇၼေႃႈ။ ၵွပ်ႈၼႆ ဝၼ်းမိူဝ်ႈၼႆႉ ၶႃႈၶၢႆႉၶဝ်ႈမႃးထၢႆႇတူင်ႉလိပ်း တီႈၼႂ်းဢၼ် Shan Speak of ၸၢႆးၸၢႆး တီႈၼႆႈၶႃႈၼႃႇၼေႃႈ။ ၶႃႈဢမ်ႇၵႂႃႇတီႈၽဵၵ်ႉသုၼ်ႇတူဝ်ၼႆၵေႃႈ ယွၼ်ႉၵွပ်ႈပိူဝ်ႈဝႃႈ တီႈၼႂ်းၽဵၵ်ႉသုၼ်ႇတူဝ်ၼၼ်ႉ ၵူၼ်းထွမ်ႇမၼ်းဢေႇၵေႃႈ ၸၢင်ႈပဵၼ်လႆႈၶႃႈၼႃႇၼေႃႈ။ ပေႃးၼႆ ႁဝ်းၶႃႈမႃးၺႃးၵၼ်ၼႂ်းၼႆႉၼႆၵေႃႈ ပဵၼ်ဢၼ်ၼိုင်ႈဢၼ်ၶႅပ်း ထွမ်ႇလႆႈယူႇၶႃႈ ၸႂ်ႈတႄႉၶႃႈ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵၢင်ၶမ်ႈၶႃႈၼေႃႈ။ ဢေႃႈ မီးၵူၼ်းလၢတ်ႈမႃးသၢမ်ၶေႃႈၶႃႈ ဝၼ်းၼႆႉ ၸူမ်းၶႃႈ။ ပေႃးၼႆ ႁဝ်းၶႃႈမႃးဢုပ်ႇတူၺ်း ဝၼ်းမိူဝ်ႈၼႆႉၸိုင် ၸၢမ်းဝႃႈ ဢၼ်ၶႃႈလၢတ်ႈၼႆႉ မၢင်ပွၵ်ႈတေပဵၼ်ၵူၼ်းၽူႈထွမ်ႇငိၼ်းပၢႆးမၢၵ်ႈမီးဢၼ်မႂ်ႇမႂ်ႇဝႆႉ၊ မၢင်ၵေႃႉၵေႃႈပဵၼ်ၵူၼ်းႁဵတ်းပၢႆးမၢၵ်ႈမီးထွမ်ႇဝႆႉၵေႃႈမီးၶႃႈ။ မိူဝ်ႈယူႇတႃႈၵုင်ႈၼႆႉၵေႃႈ ၵႆႉၵႆႉၺႃးၶႃႈၼႃႇၼေႃႈ၊ ဢၼ်ႁဵတ်းပၢႆးမၢၵ်ႈမီးထွမ်ႇငိၼ်းၼႆႉ မၢင်ပွၵ်ႈၶဝ်တင်းမႃးႁၼ်ၶႃႈ ၶဝ်ဢမ်ႇႁတ်းတၵ်ႉၶႃႈဢႃႈ။ ၵမ်းၼႆႉ ၽိူဝ်ႇယူႇယူႇမႃး ၶဝ်မႃးတၵ်ႉဝႃႈ ႁႃး ႁၼ်ၼႂ်းၼၼ်ႉၼႆႉ ပေႃးႁၢင်ႈလီၵႃႈႁိုဝ်မေႃႈ၊ ထွမ်ႇဢဝ်တိၵ်းတိၵ်း ႁၼ်တၢင်းၼွၵ်ႈၼႆႉ ႁၢင်ႈလီလိူဝ်တၢင်းၼႂ်းၼႆႉ ၶႃႈဝႃႈ ဢမ်ႇၸၢင်ႈလဵင်ႉၶဝ်ႈမုၼ်းၼႆၵႃႈ၊ ငိုၼ်းၵေႃႈဢမ်ႇမီး ၶူဝ်ႇဝိတ်ႉၼႆႉ ၵၢၼ်ငၢၼ်းၵေႃႈဢမ်ႇပေႃးလီၼႆ ဝႃႈႁၢင်ႈလီၵေႃႈၸူမ်းဢႃႈ၊ ဝႃႈႁၢင်ႈၸႃႉၵေႃႈဢမ်ႇပဵၼ်ႁၢင်ႈၶႃႈၼႆ။ ဢလူဝ်း ၶႃႈပၼ်ႁႅင်းပီႈႁဝ်းတႃႇသေႇ၊ ၶႃႈပၼ်ႁႅင်းပီႈဢၢႆႈႁဝ်းတႃႇသေႇ၊ ၵမ်ႈၼမ်ပဵၼ်ၵူၼ်းၸၢႆးၶႃႈၼႃႈ၊ ၶႃႈပၼ်ႁႅင်းပီႈဢၢႆႈႁဝ်းတႃႇသေႇ ၵွပ်ႈပိူဝ်ႈဝႃႈ ၵွပ်ႈပိူဝ်ႈဝႃႈ ၵွပ်ႈပိူဝ်ႈၶႃႈပၼ်ႁႅင်းပီႈဢၢႆႈႁဝ်းတႃႇသေႇ ထွမ်ႇတႃႇသေႇ ဢၼ်ၼၼ်ႉၵေႃႈၸူမ်းၶႃႈၼႃႇၼေႃႈ။ ႁိုဝ်ၵေႃႈ ႁဝ်းဝႃႈ ၵွပ်ႈၼႆၶႃႈဝႃႈ ၶဝ်ၵေႃႈထွမ်ႇႁူၼႆၼႆႉ ၵူၼ်းဢၼ်ႁဵတ်းပၢႆးမၢၵ်ႈမီးတႄႉတႄႉၵေႃႈ ထွမ်ႇႁူၼႆၼႆႉ ၶႃႈႁၼ်ထိုင်ၸိူင်ႉၼႆၶႃႈၼႃႇၼေႃႈ။ တီႈသုတ်း ၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈၶႃႈၼေႃႈ၊ ၸၢႆးမိူင်းဝၼ်းၶႃႈ၊ ၸၢႆးမိူင်းဝၼ်းဝႃႈမႃးဝႃႈ ဝႃႈႁႅင်းၶႃႈၼၼ်ႉ ၽဵတ်ႉသုၼ်ႇတူဝ်ပီႈဢၢႆႈႁဝ်းပဵၼ်လႂ်ၶႃႈၼႆၶႃႈ။ ဢၼ်ၸၢႆးယၢင်းပူးၸၢႆးၼၼ်ႉၶႃႈၼႃႇၼေႃႈ၊ ဢၼ် ၵမ်းမႃးၶႃႈဝႆႉတႅမ်ႈပၼ်ၶႃႈၼေႃႈ၊ ၵမ်းမႃးတီႈသုၵ်ႉသၵ်ႉမူတ်းယဝ်ႉၶႃႈ။ ဢူဝ်ႇၶေႇ ၵမ်းၶႃႈဝႆႉတႅမ်ႈပၼ်ၶႃႈၼေႃႈ။ ပေႃးလႆႈ ႁဝ်းၶႃႈဢုပ်ႇလၢတ်ႈလွင်ႈၼႆႉၵႂႃႇဢိတ်းၼိုင်ႈၶႃႈ။ ပိူင်တႅၵ်ႈမၼ်း ၼင်ႇႁိုဝ်ၵၢၼ်ငၢၼ်းႁဝ်းသမ်ႉပေႃးတေၶိုၼ်ႈယႂ်ႇမႂ်ႇသုင် တီႈၼႂ်းၵၢၼ်ၵႃႉၵၢၼ်ၶၢႆဢၼ်ၼိုင်ႈၼၼ်ႉၼႆႉ ပေႃးႁဝ်းႁဵတ်းၵႂႃႇၼႆႉ ႁႂ်ႈမၼ်းမီး repeat customer ၼႆႉ ၵႂၢမ်းဢင်းၵိတ်းဝႃႈ ႁႂ်ႈပဵၼ်ၶႅၵ်ႇဢၼ်မႃးယဝ်ႉမႃးထႅင်ႈၼႆႉ ဢၼ်ၶဝ်ဝႃႈ လုၵ်ႈၶႃႉပၸမ် ၵႂၢမ်းထႆးလၢတ်ႈ လုၵ်ႈၶႃႉပၸမ် ၵႂၢမ်းမၢၼ်ႈလၢတ်ႈ ဢီႈသင်ၵေႃႈ ဢီႈသင်ၽဝ်ႇတႄႇၵေႃႈ ၶဝ်ဝႃႈၼႆႉ မၼ်းပဵၼ်ၽဝ်ႇတႄႇ ၽဝ်ႇတႄႇလႄႈ ၽဝ်ႇတႄႇ ဢီႈသင်ၽဝ်ႇတႄႇ လုၵ်ႈၶႃႉပၸမ် ဢၼ်မၼ်းမႃးၵိၼ်ၵူႈဝၼ်း ဢၼ်ၶဝ်မႃးၸႂ်ႉတိုဝ်းၶူဝ်းႁဝ်းတႃႇသေႇၼၼ်ႉၶႃႈ။ ပေႃးႁဝ်းမီးၸိူင်ႉၼၼ်ၼမ်ၵႃႈႁိုဝ် မၼ်းတေလီၵႃႈၼၼ်ႉဢေႃႈၼႆ ႁဝ်းတေဢဝ်ၵၢၼ်ၼႂ်းမိူင်းႁဝ်းၼႆႉလၢတ်ႈၼႆ မၼ်းတေယၢပ်ႇဢိတ်း။ ၵူၺ်းၵႃႈ ပေႃးတေပေႃႇမႃးၵေႃႈ ၸၢင်ႈတေပေႃႇၶႃႈၼေႃႈ။ ၵူၺ်းၵႃႈ ၼႂ်းမူႇလိၵ်ႈႁူဝ်ၼႆႉၼႆ ဢၼ်ၽူႈတႅမ်ႈလိၵ်ႈမၼ်းပဵၼ် Marketing and Introduction by Gary Armstrong and Philip Kohler ၵေႃႉၼႆႉတႅမ်ႈဝႆႉ လႄႈထႅင်ႈၶေႃႈမၼ်းၼႆႉ How to Create, Win and Dominate Market by Philip Kohler ၼႆႉ မၼ်းတႅမ်ႈဝႆႉ မၼ်းမီးဝႆႉသွင်ဢႃႇတီႇၶိူဝ်ႇ ဢဝ်မႃးပွင်ပဵၼ်ဢႃႇတီႇၶိူဝ်ႇလဵဝ်ၵၼ်ၶႃႈၼႃႇၼေႃႈ။ ၸိူင်ႉၼႆလႄႈ ၶႃႈတေၶိုၼ်းလၢတ်ႈၼႄတီႈၼႆႈဝႃႈ Walmart ၶႃႈ တီႈမိူင်းဢမေႇရိၵႃႇၼႆႉ Walmart ၼႆႉ ပဵၼ်ၵူၼ်းဢၼ်ပိုတ်ႇမႃးၼၼ်ႉ ပဵၼ် Sam Walton လႄႈတင်းပႃး ၼွင်ႉၸၢႆးမၼ်း Arkansas ၶႃႈ ပိုတ်ႇမႃးတီႈဝဵင်းဢၼ် Ranger ၼႆႉ ဝဵင်းလဵၵ်ႉလဵၵ်ႉၵူၺ်းၶႃႈ။ ၶဝ်တေၸႃႉၶၢႆၶူဝ်းဢၼ်ၸိုဝ်ႈဝႃႈ ဢၼ်ပဵၼ်လၢၼ်ႉလဵၵ်ႉလဵၵ်ႉႁေလႄႈ ပိုတ်ႇမႃးၶၢႆၶူဝ်းဢၼ်ယွမ်းၵႃႈၶၼ်မၼ်းၼႆႉ ၶၢႆၼၼ်ႉၶႃႈ။ ဝၢႆးမႃးၼႆႉ ၶဝ်ၶၢႆၼႆႉ ၶၢႆႁိုင်ၵႂႃႇ မွၵ်ႈပီၼိုင်ႈယဝ်ႉၼႆႉ ႁိုင်ၵႂႃႇ ႁိုင်ၵႂႃႇၼႆႉ ၶဝ်တူဝ်းၶိုၼ်ႈမႃး ယဵၼ်းၸိုဝ်ႈဝႃႈ Walmart WALMART ၶႃႈၼႃႇၼေႃႈ။ ဢၼ်ၼႆႉ Walmart ၼႆႉ ပဵၼ်တီႈၶၢႆၶူဝ်း ၸိုဝ်ႈသဵင်ယႂ်ႇ ၼႂ်းၵမ်ႇၽႃႇၼႆႉၶႃႈၼႃႇၼေႃႈ။ မိူဝ်ႈလဵဝ်တႄႉ ဢၼ်လုၵ်ႉတီႈမိူင်းဢမေႇရိၵၢၼ်ႇၼႆႉ ၸိုဝ်ႈသဵင်ယႂ်ႇ၊ ပေႃးပဵၼ်တီႈမိူင်းဢိင်းၵလဵတ်ႈၼႆႉၵေႃႈ ပဵၼ် Tesco Lotus ၶႃႈၼႃႇၼေႃႈ။ မႃးၽႅဝ်မိူင်းထႆးၶဝ် ၸိူဝ်းၼႆႉၶႃႈၼေႃႈ။ ပေႃးၼႆတႄႉ ၶႃႈၶိုၼ်းဝႃႈ မိူဝ်ႈၶဝ်တေၸႃႉၵႂႃႇၶၢႆ ၽိူဝ်ႇၶဝ်ၶၢႆၵႂႃႇ ၶၢဝ်းယၢဝ်းႁိုင်ၵႂႃႇယဝ်ႉၼၼ်ႉၸိုင် 1 ပီလႂ်ၼႆႉ ငိုၼ်းၶဝ်ၼႆႉ ၶဝ်လႆႈယူႇ 200 ပီႇလီႇယၼ်ႇၶႃႈ။ 200 ပီႇလီႇယၼ်ႇၼႆႉ ပေႃးဢဝ်သုၼ်မၼ်းဝႃႈၵေႃႈ ႁူၵ်းတူဝ်ၼႆႉ ပဵၼ် 100,000 ၶႃႈၼေႃႈ။ ပေႃးၵဝ်ႈတူဝ်ၼႆႉ ပဵၼ် 1 လၢၼ်ႉၶႃႈၼေႃႈ။ 200 ပီႇလီႇယၼ်ႇဝႃႈၼႆႉ 12 တူဝ်ၶႃႈၼေႃႈ။ 12 တူဝ်ၼႆႉ ဢူဝ်း ပေႃးလႆႈၼပ်ႉတႆးၵေႃႈ ပီႇလီႇယၼ်ႇ လၢၼ်ႉလၢၵ်ႈၼၼ်ႉၼႃႇၼေႃႈ။ 200 လၢၵ်ႈၶႃႈ 200 လၢၵ်ႈ 200 လၢၵ်ႈၼႆႉ ပေႃးၼပ်ႉဢဝ်ၵူၼ်းဢၼ်ပၼ်ဢဵၼ်ပၼ်ႁႅင်းၶဝ်ၼၼ်ႉ ၼႂ်းမိူင်းဢမေႇရိၵၢၼ်ႇၼႆႉ ၼႂ်းမိူင်းဢမေႇရိၵႃႇၼႆႉ 240 ၵေႃႉၼၼ်ႉ ၼိုင်ႈၵေႃႉပဵၼ်ပရိသၢတ်ႈၶဝ်ၶႃႈ ပဵၼ်ၵူၼ်းသိုဝ်ႉပၼ်ဢဵၼ်ပၼ်ႁႅင်းၶဝ်ၶႃႈၼႃႇၼေႃႈ။ ၵွပ်ႈၼႆ တီႈၼႆႈၼႆႉ ၶႃႈဝႃႈ မၼ်းပဵၼ်ဢၼ်ဢွင်ႇမၢၼ်ဝႆႉတႄႉတႄႉလႄႈ ႁဝ်းၶႃႈ ဢုပ်ႇၵုမ်ၵၼ်ၵႂႃႇတူၺ်းၶႃႈၼေႃႈ။ ၵွပ်ႈၼႆ မၼ်းဢွင်ႇမႃး မၼ်းပိုတ်ႇၶၢႆၶူဝ်းတႆးတႆးၼိူဝ်ၼႆႉ ဢမ်ႇၸႂ်ႈ၊ မၼ်းၶၢႆပႃးဢၼ်ပဵၼ်ဢိၼ်ႇထႃႇၼႅတ်ႉၸိူဝ်းၼႆႉၶႃႈ။ ယဝ်ႉၵေႃႈ မၼ်းၶၢႆပႃး ဢၼ်ၶၢႆလုမ်းၵေႃႈမၼ်းၶၢႆ၊ ၶၢႆယွႆႈၵေႃႈမၼ်းၶၢႆ၊ ၶၢႆသင်ၵေႃႈမၼ်းၶၢႆၶႃႈ။ လိုၼ်းသုတ်းမႃးၼႆႉ ၼႂ်းၵမ်ႇၽႃႇလူင်ၼႆႉ မၼ်းပဵၼ်မႃး ၵၢၼ်သိုဝ်ႉၵၢၼ်ၶၢႆတႆးတႆးၼိူဝ်ၼိူဝ်လႄႈ ပဵၼ်လၢၼ်ႉဢၼ်ၶၢႆမၢႆၼိုင်ႈဢေႃႈ မၼ်းဝႃႈၼႆၼႃႇ။ Walmart ၼႆႉ မၼ်းဢွင်ႇမၢၼ်မႃးလႆႈၼႆႉ ၶေႃႈလပ်ႉမၼ်းမီးသၢမ်ၶေႃႈၶႃႈ။ ဢၼ်ၼၼ်ႉ ႁဝ်းလူဝ်ႇတွင်းဝႆႉ ႁဝ်းလူဝ်ႇတွင်းဝႆႉ ႁဝ်းလူဝ်ႇၵႂႃႇယိုင်ႈၸွမ်းၶႃႈ။ မီးသၢမ်ၶေႃႈ ၶေႃႈလပ်ႉဢၼ်လၢၼ်ႉၶၢႆ Walmart ဢွင်ႇမႃး မီးသၢမ်ၶေႃႈ။ ၼိုင်ႈၼႆႉ မၼ်းဝႃႈ မၼ်းထွမ်ႇငိၼ်းဢဝ် ၶေႃႈထတ်းသၢင်လႄႈ ၶေႃႈဢၼ်ပီႈၼွင်ႉၽူႈသိုဝ်ႉၶူဝ်းမၼ်းၼၼ်ႉ မႃးဢုပ်ႇလၢတ်ႈၼႄမၼ်းဝႃႈ မီးပၼ်ႁႃၸိူင်ႉႁိုဝ်ၸိူင်ႉႁႃၼႆၵေႃႈ မႃးလၢတ်ႈပၼ်မၼ်း မႃးပၼ်ပိုၼ်ႉႁူႉပၢႆးႁၼ် မႃးဝႃႈႁဵတ်းၼၼ်ႁဵတ်းၼႆ မၼ်းထွမ်ႇလီလီၶႃႈ ထွမ်ႇတေႃႇထိုင်ပေႃးသုတ်းၶႃႈ မၼ်းဢမ်ႇထႃႉ မၼ်းဢမ်ႇလႃႇၶႃႈ။ မၼ်းမိူၼ်ၵူၼ်းမိူင်းႁဝ်း ၵူၼ်းမိူင်းႁဝ်းဝႃႈ သူႁဵတ်းၸိူင်ႉၼႆၸိူင်ႉၼႆ ပေႃးၼၼ်ၵေႃႈ မႂ်းႁဵတ်းယဝ်ႉလေႃႇ သမ်ႉပႆႇဝႃႈၼၼ်ၵၼ်။ ဢၼ်ၼၼ်ႉမၼ်း ဢၼ်ၼႆႉမၼ်းထွမ်ႇၶႃႈ ထွမ်ႇလီလီ ႁဵတ်းၵႃႈပေႃးယဝ်ႉ မၼ်းႁဵတ်းၸွမ်းၶႃႈ။ သွင်မႃးၼႆႉ ၵူၼ်းႁဵတ်းၵၢၼ်မၼ်းၸိူဝ်းၼၼ်ႉၼႆႉ မၼ်းဢမ်ႇၸႂ်ႉမိူၼ်ၼင်ႇၵူၼ်းႁဵတ်းၵၢၼ်ၶႃႈ မၼ်းၸႂ်ႉမိူၼ်ၼင်ႇၽူႈႁူမ်ႈၵၢၼ်ၶႃႈၼေႃႈ။ မၼ်းႁႂ်ႈၶဝ်လႆႈၶိုၼ်းသိုဝ်ႉ ပဵၼ်ၸဝ်ႈၶွင်ႁုၼ်ႈၼႂ်းၼၼ်ႉၶိုၼ်းၼႆလႄႈ ယုမ်ႇယမ်ဝႃႈ တူဝ်ၸဝ်ႈၵဝ်ႇၵေႃႈ ပဵၼ်ၸဝ်ႈၶွင်ၵၢၼ်ၼႆသေ ႁဵတ်းၵၢၼ်တႄႉတႄႉဝႃႈၶႃႈ။ ၼႆႉပဵၼ်ၶေႃႈထူၼ်ႈသွင်ၶႃႈ။ မိူၼ်ၸိူင်ႉဝႃႈ ၶဝ်ဢမ်ႇၸႂ်ႉမိူၼ်ၵူၼ်းႁဵတ်းၵၢၼ်ၼႃႇ ၶဝ်ယုမ်ႇယမ်ၼပ်ႉထိုဝ်ႁႂ်ႈလႄႈ ၶဝ်ၼပ်ႉယမ်ၵူၼ်းႁဵတ်းၵၢၼ်ၶဝ် ႁႂ်ႈႁဵတ်းၵၢၼ်မိူၼ်ၸိူင်ႉဝႃႈ ၶဝ်ၵေႃႈပဵၼ်ၸဝ်ႈၵၢၼ် ႁဝ်းၵေႃႈပဵၼ်ၸဝ်ႈၵၢၼ် ႁဵတ်းၵႂႃႇၶႃႈ ဢမ်ႇၸႂ်ႉၵူၼ်းၼင်ႇပဵၼ်ၶီႈၶႃႈၸိူင်ႉၼၼ်ၶႃႈၼေႃႈ။ သၢမ်မႃးၼႆႉ ၸရိၵ်ႈငိုၼ်းတွင်း ၸရိၵ်ႈငိုၼ်းတွင်းတင်းမူတ်းၼႆႉ ၶဝ်ၵဵပ်းသိမ်းလီလီၶႃႈ။ ၶဝ်ဢမ်ႇၸႂ်ႉပိုၼ်ႉၸႂ်ႉပႅတ်ႈၶႃႈ။ ၶဝ်တူၺ်းၶႅမ်ႉၶႅမ်ႉၶႃႈ။ သၢႆမၢႆၸရိၵ်ႈငိုၼ်းတွင်းၼႆႉ တိုၼ်းတူၺ်းၶႅမ်ႉၶႅမ်ႉၶႃႈ။ ပေႃးၼႆ ၼႂ်းသၢမ်ၶေႃႈၼႆႉၸိုင် ၼႂ်းၵၢၼ်ၼႂ်းငၢၼ်းႁဝ်းမီးယူႇၶႃႈႁႃႉ ၼႆၼၼ်ႉ ၶႅၼ်းတေႃႈတူၺ်းဢိတ်းၶႃႈၼၼ်ႉၼေႃႈ။ ၼိုင်ႈ ထွမ်ႇငိၼ်းဢဝ် ၶေႃႈဢၼ်ပီႈၼွင်ႉၽူႈသိုဝ်ႉ ၽူႈဢၼ်မႃးပၼ်ႁႅင်းႁဝ်းၼၼ်ႉ မႃးလၢတ်ႈပၼ်တၢင်းႁၼ်ထိုင်။ သွင် ၵပ်းသိုပ်ႇလုၵ်ႈၼွင်ႉပွင်ပၢႆ ၵူၼ်းႁဵတ်းၵၢၼ်ႁဝ်း မိူၼ်ၸိူင်ႉၼင်ႇၸဝ်ႈၵၢၼ်ၸဝ်ႈငၢၼ်း ဢမ်ႇၸႂ်ႈဝႃႈမိူၼ်ၶီႈၶႃႈ။ သၢမ်မႃးၼႆႉ ႁဝ်းတူၺ်းၽၢႆႇၵၢၼ်ငိုၼ်းႁဝ်းၼၼ်ႉ ၵႅပ်ႈၵႅပ်ႈၵိၼ်းၵိၼ်း တူၺ်းတႅတ်ႈတႅတ်ႈၼႅတ်ႈၼႅတ်ႈၶႃႈၼႃႇၼေႃႈ။ ဢၼ်ၼႆႉ သၢမ်လွင်ႈၼႆႉ ႁဵတ်းႁႂ်ႈ Walmart ၼႆႉ ၶိုၼ်ႈယႂ်ႇမႂ်ႇသုင်မႃးၼႆၶႃႈၼေႃႈ။ Walmart ၼႆႉ မၼ်းပဵၼ်ၼႆ ၵတ်ႉၶႅၼ်ႇမႃးၼႆၼႆႉ ၶႂ်ႈဝႃႈၸိူင်ႉၼႆၼႆႉ ပေႃးဝႃႈ ၵူၼ်းမႃးဢႅဝ်ႇၼႂ်းလၢၼ်ႉသတူဝ်းၶဝ်ၼႆႉ သွင်ပွၵ်ႈၵူၺ်းၵေႃႈ ၶဝ်ၵႂႃႇၸႃႉလၢတ်ႈတေႃႇၶႃႈ ပဵၼ်ႁိုဝ်ပဵၼ်ႁႃၶႃႈ ၶၢတ်ႇယွမ်းဢီႈသင် ၸွင်ႇ ဢၼ်ၶႂ်ႈလႆႈၼႆႉ ၶဝ်ႈမႃးၼႂ်းၼႆႉၵေႃႈ လႆႈပဵင်းၸႂ်ၶႃႈ ၶႅမ်ႉလႅပ်ႈၶႃႈ လူႇသင်ၵေႃႈလၢတ်ႈလႆႈၶႃႈ ပေႃးဝႃႈယင်းပႆႇပႃးမီးၼႆ ၶႃႈၶဝ်တေၵႂႃႇဢဝ်မႃးသႂ်ႇဝႆႉပၼ် တွၼ်ႈတႃႇပီႈၼွင်ႉၽူႈပၼ်ႁႅင်းၶႃႈၶဝ် ႁႂ်ႈသမ်ႉပေႃးလႆႈသိုဝ်ႉလႆႈငၢႆႈငၢႆႈလူမ်လူမ်ၶႃႈဢေႃႈၼႆ ၵႂႃႇလၢတ်ႈၵမ်းလဵဝ်ၶႃႈ။ ပေႃးႁၼ်ၶဝ်ႈမႃးသွင်ပွၵ်ႈၼႆၼႆႉ ၵွပ်ႈၼႆ တီႈၼႆႈမၼ်းဝႃႈ တီႈၼႂ်းၽၵ်းတူတီႈလၢၼ်ႉမၼ်းၼၼ်ႉၵေႃႈယဝ်ႉ မၼ်းတိုၼ်းတႅမ်ႈဝႆႉဝႃႈ satisfaction guarantee ၼႆႉ satisfaction guarantee တီႈပွင်ႇဝႃႈ မၼ်းတိုၼ်းပၼ်လွင်ႈႁၢၼ်ႉၸႂ်ၼႆႉ တိုၼ်းဢႃႇမၶၢမ်ႇပၼ်လွင်ႈႁၢၼ်ႉၸႂ်။ ပေႃးၶဝ်ႈမႃးၼႂ်းၼႆႉၼႆႉ တိုၼ်းတေပဵင်းၸႂ်ပဵင်းၶေႃး ႁၢၼ်ႉၸႂ်ႁၢၼ်ႉၶေႃးသေ ပွၵ်ႈၵႂႃႇႁင်းၽႂ်မၼ်းဝႃႈၼေႃႈ။ ဢၼ်ၼႆႉပဵၼ်ဢၼ်ၼိုင်ႈၼႆၶႃႈၼႃႇၼေႃႈ။ လွင်ႈဝႃႈမၼ်းၶႅမ်ႉလႅပ်ႈၼၼ်ႉၶႃႈၼႃႇၼေႃႈ။ ပေႃးၼႆ ႁဝ်းၶႃႈဢုပ်ႇၵုမ်ၵၼ်ၵႂႃႇထႅင်ႈဝႃႈ မၼ်းမီးၸိူင်ႉၼႆသေ မၼ်းၶိုၼ်ႈယႂ်ႇႁႃႉၼႆၼၼ်ႉၵေႃႈ ၶႂ်ႈလႆႈၶႂ်ႈၸႂ်ႉၵေႃႈ တေၸႂ်ႉၶႃႈၼႃႇၼေႃႈ။ လႄႈမၼ်းဝႃႈ ၸၢမ်းဝႃႈပိူၼ်ႈမႃးသေလႄႈ မႃးၶဝ်ႈမႃးတူၺ်းယဝ်ႉ ဢၼ်ၼၼ်ႉမီး ဢၼ်ၼႆႉမီး ပေႃးဝႃႈၸိူင်ႉၼႆၵေႃႈ ၼႂ်းၶၢဝ်းယၢမ်းၼၼ်ႉ ၶဝ်မၢႆဢမ်ႇႁိုင်သင်ၼႆ ၶဝ်တေၵႂႃႇႁႃၶူဝ်းၼၼ်ႉႁေ ဢဝ်မႃးဝၢင်းပၼ်ပိူၼ်ႈၶႃႈ။ မႃးဝၢင်းပၼ်ပိူၼ်ႈၼႆၵေႃႈ ဢမ်ႇၸႂ်ႈဝႃႈ ၶၢႆၵႃႈၵႃႈပႅင်းပႅင်းၶႃႈ။ ၶၢႆႁႂ်ႈမၼ်း တေႃႇတေဢဝ်ၼမ်ႉမျၢတ်ႈသေလႄႈ ႁႂ်ႈမၼ်းပေႃးၶေႉၶဵင်ႇလႆႈ တၢင်ႇတီႈဢၼ်ပိူၼ်ႈၶၢႆဢဝ်ၼမ်ႉမျၢတ်ႈၼမ်ၼမ်ၼၼ်ႉၶႃႈ။ ဢၼ်ၼႆႉပဵၼ် ၼမ်ႉတိၼ်ၼမ်ႉမိုဝ်းလႄႈ လွင်ႈၵတ်ႉၶႅၼ်ႇ လွင်ႈလူင်ႉလႅၼ်ႇၶွင် ဝေႃးမၢတ်ႉ ၶဝ်ႁဵတ်းလႆႈၼၼ်ႉၶႃႈၼႃႇၼေႃႈ။ ပေႃးၼႆၸိုင် တီႈၼႆႈမၼ်းဝႃႈ မွၵ်ႈၼၼ်ႉ ၶဝ်ၵပ်းသိုပ်ႇပိူၼ်ႈလီလီဢမ်ႇၵႃး ၶဝ်ထွမ်ႇပိူၼ်ႈဢမ်ႇၵႃး ၼႂ်းၵူၼ်းဢၼ်ႁဵတ်းၵၢၼ်ႁဵတ်းငၢၼ်းၶဝ်ၼၼ်ႉၵေႃႈ ၶဝ်ဢမ်ႇႁွင်ႉၵၼ်ဝႃႈ သတၢပ်ႉၶႃႈ။ ၵႂၢမ်းဢင်းၵိတ်ႉၼႆႉ ႁွင်ႉဝႃႈ သတၢပ်ႉ ၼႆလႄႈ ပွင်ႇဝႃႈ ၵူၼ်းႁဵတ်းၵၢၼ်ၶႃႈၼေႃႈ။ ဢိမ်ႇပလွႆႇယီႇ ၼႆႉၵေႃႈ ၵူၼ်းႁဵတ်းၵၢၼ်ၶႃႈ၊ ဝူၵ်ႉၶိူဝ်ႇ ၼႆႉၵေႃႈ ပွင်ႇၵူၼ်းႁဵတ်းၵၢၼ်။ ၵူၺ်းတီႈၼႆႈ ၶဝ်ဢမ်ႇႁွင်ႉၼၼ် ၶဝ်ႁွင်ႉဝႃႈ ဢသူဝ်ႇသျီႇဢဵတ်ႉၶႃႈ။ ဢသူဝ်ႇသျီႇဢဵတ်ႉ ၵၼ်ဝႃႈၼႆ မၼ်းပွင်ႇတီႈပွင်ႇဝႃႈ ပွင်ႇဝႃႈ ၽူႈႁူမ်ႈႁဵတ်းႁူမ်ႈ ၽူႈႁူမ်ႈႁဵတ်းၵၢၼ် ၽူႈပဵၼ်မူႇၸုမ်းလဵဝ်ၵၼ်ၼႆႉ ႁူမ်ႈႁဵတ်းၵၢၼ်ၼႆႉ ၶဝ်ႁွင်ႉဝႃႈ ဢသူဝ်ႇသျီႇဢဵတ်ႉ ၼႆႉ။ ၶေႃႈၵႂၢမ်းဢၼ်ၼႆႉၼႆႉ တၢင်ႇတီႈဢမ်ႇပႆႇပႃးၸႂ်ႉၼႆ ၶဝ်တေၸႂ်ႉ ၸႂ်ႉၼႂ်းၶေႃႈၵႂၢမ်းၼႆႉမၼ်း တၢင်ႇပေႃးပဵၼ်ႁဝ်းၵေႃႈ ႁဝ်းႁွင်ႉဝႃႈ ၽူႈႁူမ်ႈၵၢၼ်ၵၼ်ၼၼ်ႉၼႃႇၼေႃႈ၊ ႁဝ်းႁွင်ႉၸိူင်ႉၼၼ်ၶႃႈၼႃႇၼေႃႈ။ ယဝ်ႉၵမ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ မႂ်းၼႆႉလီလိူဝ်ၼၼ်ႉၼႃႇ ဢၼ်ၼၼ်ႉလီလိူဝ်ၼၼ်ႉၼႆ လၢတ်ႈပဵၼ်ၽႂ်ပဵၼ်ၵဝ်ပဵၼ်မႂ်းၸိူင်ႉၼႆ ဢမ်ႇမီးဝႃႈ။ တိုၼ်းၸႂ်ႉၶေႃႈၵႂၢမ်းဝႃႈ ၵဝ်မႂ်း ယႃႇပေသူၸႂ်ႉဝႃႈ၊ ၶဝ်ပၼ်ႁႂ်ႈၸႂ်ႉဝႃႈ ဝီႇ ၼႆ၊ ပၼ်ႁႂ်ႈၸႂ်ႉၶေႃႈၵႂၢမ်းဝႃႈ ႁဝ်း ၼႆ တင်းမူတ်း ႁႂ်ႈပဵၼ် လၢတ်ႈၶေႃႈၵေႃႈ ႁႂ်ႈပဵၼ်ႁူမ်ႈၵၼ်ဝႃႈ ပဵၼ်ႁဝ်း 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 ၼႆ တိၵ်းတိၵ်း ၵူႈၵေႃႉၵေႃႉၼႆႉ မၼ်းၵူၼ်းႁဵတ်းၵၢၼ်တီႈၼၼ်ႈၼႆႉ ၶဝ်မိူၼ်ၸိူင်ႉၼင်ႇပဵၼ်ၵူၼ်းႁဵတ်းၵၢၼ်ၸၼ်ႉတႂ်ႈ၊ ၶဝ်ယုမ်ႇယမ်ဝႃႈ ၶဝ်ပဵၼ်ၵူၼ်းဢၼ်ႁဵတ်းၵၢၼ်သေလႄႈ ပႃးႁုၼ်ႈသူၼ်ႇတိုၼ်းလၢင်းၼႂ်းၼၼ်ႉၼႆၶႃႈၼေႃႈ။ ပႃးႁုၼ်ႈသူၼ်ႇတိုၼ်းလၢင်းၼႂ်းၼၼ်ႉသေ ႁဵတ်းၵၢၼ်ၼႆၶႃႈ။ ဢၼ်ၼႆႉ ဝေႃးမၢတ်ႉၼႆႉ မၼ်းမီးၽိင်ႈယၢမ်ႈလီ မၼ်းမီးၽိင်ႈထုင်းၽိင်ႈယၢမ်ႈဢၼ်လီဝႆႉၸိူင်ႉၼၼ်။ ၼႂ်းၵုမ်ႇပၼီႇႁဝ်းၵေႃႈလီ ၼႂ်းၵၢၼ်ၼႂ်းငၢၼ်းႁဝ်းၵေႃႈလီ ၼႂ်းလၢၼ်ႉၼႂ်းသႅင်ႇႁဝ်းၵေႃႈလီ ၼႂ်းတူင်ႇဝူင်းဢၼ်ႁဝ်းႁဵတ်းၵၢၼ်ၵေႃႈလီ ပေႃးဝႃႈႁဝ်းဢမ်ႇမီးၽိင်ႈထုင်းၽိင်ႈယၢမ်ႈဝႆႉလီလီၼႆၸိုင် ဢၼ်ၼႆႉ ၵုမ်ႇပၼီႇႁဝ်းဢမ်ႇၵႂႃႇၵႆလႆႈၼႆ ၼႆလၢတ်ႈယဝ်ႉၶႃႈ။ မိူဝ်ႈတၢင်းမၼ်း ၶႃႈၵေႃႈယၢမ်ႈလၢတ်ႈၼႄ ၽိင်ႈယၢမ်ႈၽိင်ႈထုင်းၵုမ်ႇပၼီႇ ဢၼ်ထပ်းသိင် သိင်ႇၼဝတ်ႉ မိူင်းထႆး ဢၼ်မၼ်းဢွၵ်ႇၵႂႃႇယူႇတီႈတူႇပၢႆးမိူဝ်ႈလဵဝ်ၼႆႉၶႃႈၼႃႇၼေႃႈ။ ဢၼ်ၼႆႉမၼ်းတမ်းဝႆႉ ၽိင်ႈယၢမ်ႈၽိင်ႈထုင်းၸိူင်ႉႁိုဝ်ၼႆၼၼ်ႉ ၵႂႃႇထွမ်ႇတူၺ်းၶႃႈ။ မီးတီႈလႂ်ဢမ်ႇႁူႉ ၶႃႈၵေႃႈလိုမ်းဢဝ်ၶလိပ်ႉမၼ်းၶႃႈၼႃႇၼေႃႈ။ ၶႃႈယၢမ်ႈလၢတ်ႈၼႄပၼ် လွင်ႈဢၼ်မၼ်းမႃးလၢတ်ႈၼၼ်ႉၶႃႈၼႃႇၼေႃႈ။ လႄႈ ၵမ်းၼႆႉ ႁဝ်းဝႃႈ ၽိင်ႈယၢမ်ႈၽိင်ႈထုင်းလီၼႆႉ ႁဝ်းလူဝ်ႇတင်ႈဝႆႉပၼ်တီႈၼႂ်းၸုမ်းႁူမ်ႈၵၢၼ်ႁူမ်ႈငၢၼ်းႁဝ်း ၼႆတႄႉ ဝေႃးမၢတ်ႉ မၼ်းၶႂ်ႈသွၼ်လၢတ်ႈၼႄၼႆၶႃႈ။ ယဝ်ႉ ဝေႃးမၢတ်ႉၼႆႉ မၼ်းဢွင်ႇမၢၼ်မႃးၵႃႈၼၼ်ႉသေ ၵွပ်ႈပိူဝ်ႈဝႃႈ မၼ်းၵုမ်းထိင်းဝႆႉ ဢၼ်ၸရိၵ်ႈၸရၢင်းမၼ်းၶႅမ်ႉၶႅမ်ႉ၊ ၵွပ်ႈၸရၢင်းမၼ်းၼႆႉ ဢမ်ႇႁဵတ်းႁႂ်ႈပဵၼ်လွင်ႈဢၼ်လူၼ်ႉဢၼ်လိူဝ် ဢၼ်လႆႈသုမ်းလူႉလႅဝ် ဢၼ်ၶဝ်ႈတီႈၶဝ်ႈၵၢၼ်ၶဝ်ႈငၢၼ်းသင်ၼႆႉ ၶဝ်ဢမ်ႇၸႂ်ႉၶႃႈ။ ႁဵတ်းၼႆ ႁိုဝ်လႄႈႁၼ်လႆႈၼႆ ၽူႈၶဵင်ႇမၼ်းၼႆႉ ပဵၼ်ၶႄႇမၵ်ႉၵူးၼႆၶႃႈ။ ၶႄႇမၵ်ႉထူး ဢၼ်ဝႃႈၼႆႉ မၼ်းလႆႈၸႂ်ႉငိုၼ်းၼႂ်းၵၢၼ်ၵႃႉၵၢၼ်ၶၢႆမၼ်းၼႆႉ တႃႇတေ ၶႄႇမၵ်ႉထူးၼႆႉ တင်းပႃးဢၼ် သီးဢႅတ်ႉသ် ၼႆၶႃႈ။ သီးဢႅတ်ႉသ် ၼႆႉ ပဵၼ်သွင်ၵုမ်ႇပၼီႇၼႆႉ ပဵၼ်ၵူႈၶႄႉၶဵင်ႇၵၼ်တင်း ဢၼ် ဝေႃးမၢတ်ႉ ၶႃႈ။ ၶဝ်ၸႂ်ႉငိုၼ်းၵႂႃႇ 2.5 ၶဝ်ၸႂ်ႉငိုၼ်းၵႂႃႇ 2.5 ယဝ်ႉၼႆၼႆႉ ဢၼ် ဝေႃးမၢတ်ႉ ၼႆႉ တိုၵ်ႉၸႂ်ႉငိုၼ်းၵႂႃႇ 0.5 ၶႃႈ။ ပွင်ႇဝႃႈ ၶဝ်ၼၼ်ႉၸႂ်ႉလိူဝ် 2% ၶႃႈၼေႃႈ။ ပွင်ႇဝႃႈၸိူင်ႉၼႆ မၢင်ပွၵ်ႈၼႆႉ ၶၢဝ်ႇငၢဝ်းၼႆႉ ပေႃးဝႃႈႁဝ်းႁဵတ်းလီလီဝႆႉၼႆၼႆႉ ႁဝ်းဢမ်ႇၸမ်ပဵၼ်လူဝ်ႇၵႂႃႇၸေႇၺႃႇၼႂ်းတီႈၼၼ်ႈတီႈၼႆႈၵႃႈႁိုဝ်ၵေႃႈ ၵူၼ်းတေႃႇၵူၼ်းမၼ်းတေလၢတ်ႈၵၼ်ၼေႃႈ။ ၶၢဝ်ႇမွၵ်ႇႁွမ်မီးတီႈလႂ်ၼႆၼၼ်ႉ ဢိင်ပိုင်ႈၼိူဝ်သၢႆလူမ်းသေ ၽိုင်ႈၶဝ်တေၸူမ်းၵႂႃႇ။ ၶၢဝ်ႇၵူၼ်းလီ ၶၢဝ်ႇၼႃႈၵၢၼ်တႃငၢၼ်းလီ မီးတီႈလႂ်ဢၼ်ဝႃႈၼၼ်ႉၵေႃႈ ဢိင်ပိုင်ႈၼိူဝ်သူပ်းၵူၼ်းသေ လၢတ်ႈတေႃႇၵၼ်ၶိုၼ်းႁႂ်ႈလႆႈ ၵူၼ်းႁဝ်းတေၶိုၼ်းသိုပ်ႇႁူႉသေလႄႈ ၶိုၼ်းတေသိုပ်ႇၵႂႃႇၵၼ်ၵူၺ်း။ မၼ်းဝႃႈၸိူင်ႉၼၼ်ၶႃႈၼေႃႈ။ ၵွပ်ႈၼႆ မူႇလိၵ်ႈဢၼ်ၼႆႉ ၽႂ်သမ်ႉၽေႃႇပျႃးၼႄမႃးလႆႈလႃႇၼႆၸိုင် ဢၼ်ၸိုဝ်ႈႁွင်ႉဝႃႈ ၾီးလိပ်ႉ ၶွတ်ႉလိူဝ်ႇ ဢၼ်မၼ်းတႅမ်ႈလွင်ႈ Marketing and Introduction by Gary Armstrong ၼႆႉ တင်းပႃး ၾီးလိပ်ႉ ၶွတ်ႉလိူဝ်ႇ ၼႆႉ ၶႃသွင်ၵေႃႉ ႁဵတ်းၸိုဝ်ႈဝႆႉၼႆ ၵေႃႉၼႆႉၶိုၼ်း ၶႃႈ မၼ်းၶိုၼ်းၵႂႃႇလၢတ်ႈၼႄ လွင်ႈမႃးၵႅတ်ႉတိင်းဝႆႉႁႂ်ႈလႆႈ ၸင်ႇလႆႈမႃးပိၼ်ႇဝႆႉပဵၼ်ၽၢႆႇမၢၼ်ႈ ၶႃႈႁဝ်းၶိုၼ်းမႃးလၢတ်ႈၸိူင်ႉၼႆၶႃႈၼေႃႈ။ ၵႃႈၼႂ်းတီႈၼႂ်းမိူင်းဢမေႇရိၵၼ်ႇၼႆႉ မၼ်းပဵၼ် ဝေႃးမၢတ်ႉ မိူင်းဢမေႇရိၵႃးၶဝ်ၼႆႉၼေႃႈ ဢမေႇရိၵႃးၼႆႉ မၼ်းပဵၼ် ဝေႃးမၢတ်ႉ ဢေႈ မၼ်းဢွင်ႇမၢၼ်ၼႃႇၼႆ။ ၵူၺ်းၵႃႈ မိူင်းဢိင်းၵလၢၼ်ႇ ဢၼ်ပဵၼ်မိူင်းဢင်းၵိတ်ႉၼႆႉၶႃႈၼေႃႈ မိူင်း UK ၼႆႉသမ်ႉ ပဵၼ် ထႅတ်ႉသၵူဝ်ႇ သူႇပႃႇမႃႇၵႅတ်ႉၶႃႈ။ ထႅတ်ႉသၵူဝ်ႇ သူႇပႃႇမႃႇၵႅတ်ႉၼႆႉ ထႅတ်ႉသၵူဝ်ႇ လူဝ်ႇတတ်ႉ ဢၼ်မႃးပွင်ႇၽႅဝ်မိူင်းထႆးၸိူင်ႉၼႆၶႃႈၼေႃႈ ထႅတ်ႉသၵူဝ်ႇၼႆႉ မၼ်းသမ်ႉၸိုဝ်ႈသဵင်ယႂ်ႇႁႂ်ႈလႆႈဢွင်ႇမၢၼ်ဝႆႉ မၼ်းသမ်ႉႁႅင်းလႆႈဢွင်ႇမၢၼ်ၼႆ။ မိူဝ်ႈၶိင်ႇၼၼ်ႉ ပိူၼ်ႈပႆႇႁဵတ်း မၼ်းသမ်ႉမႃးႁဵတ်း ၶလပ်ႉၵၢတ်ႉၶႃႈ။ ၶလပ်ႉၵၢတ်ႉဝႃႈၼႆ လွႆႇယႄႇထီႇၵၢတ်ႉၵေႃႈႁွင်ႉၶႃႈ။ ပွင်ႇဝႃႈပဵၼ်ၵၢတ်ႉဢၼ်ၶဝ်ႈၸုမ်းၶႃႈ။ ပေႃးဝႃႈၽႂ်မႃးသိုဝ်ႉတီႈၼႆႈၼႆ ဢဝ်ၵၢတ်ႉၼၼ်ႉႁေလႄႈ မႃးဢဝ်ဝၢၵ်ႈဝႆႉ။ ပေႃးႁဝ်းသိုဝ်ႉၵႂႃႇပဵၼ်လိူၼ်ပဵၼ်လိူၼ်ယဝ်ႉၼႆၵေႃႈ ၶိုၼ်းမႃးဢဝ်ၶိုၼ်းၼႆ ႁဝ်းၶိုၼ်းလႆႈငိုၼ်းႁဝ်းၶိုၼ်းၽွင်ႈ။ ၸႂ်ႈလႄႈဝႃႈ ႁဝ်းသိုဝ်ႉၵႂႃႇသႅၼ် ႁဝ်းလႆႈၶိုၼ်း ၼႂ်းၼႆႉတႄႉ မၼ်းလၢတ်ႈဝႃႈလႆႈၶိုၼ်းယူႇ။ ပေႃးဝႃႈႁဝ်းမီးပွႆႉၼမ်မႃးၼမ်မႃးၼႆၼၼ်ႉၸိုင် ပွႆႉႁဝ်း ႁဝ်းမီးသုၼ်ႇလႆႈၶိုၼ်းငိုၼ်းႁဝ်း 1% ၶႃႈ။ 1% ၼႆႉ ၸၢမ်းဝႃႈႁဝ်းၸႂ်ႉငိုၼ်းၵႂႃႇယူႇ 100,000 ၼႆၶႃႈ။ 100,000 ၼႆၵေႃႈ ႁဝ်းၸၢင်ႈလႆႈၶိုၼ်းငိုၼ်းပၢၵ်ႇၼၼ်ႉၼႃႇၼေႃႈ 1% ၼေႃႈ။ ပေႃးၸႂ်ႉပၢၵ်ႇလႆႈၶိုၼ်း 1 ပျႃးၼႃႇ၊ ပေႃးၸႂ်ႉလၢၼ်ႉၵေႃႈ ဢူဝ်ႈ လႆႈၶိုၼ်းၼမ်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ထႅတ်ႉသၵူဝ်ႇၼႆႉ မၼ်းသမ်ႉၸႂ်ႉၵၢတ်ႉဢၼ်ၼႆႉသေ လႆႈဢွင်ႇမၢၼ်ၵႂႃႇၶႃႈၼေႃႈ။ ၵွပ်ႈၼႆ တီႈၼႆႈသေ ယူႇတီႈဢၼ်ဝႃႈ ဝေႃးမၢတ်ႉၼႆႉ မၼ်းဢွင်ႇမၢၼ်ၵႂႃႇ လူၺ်ႈလွင်ႈသၢမ်ၶေႃႈ။ တွင်းဢဝ်ၶႃႈ လွင်ႈသၢမ်ၶေႃႈ ၶႃႈၵေႃႈဢမ်ႇတွင်းလီ ၶႃႈတေၶိုၼ်းၶူၼ်ႉၶႆႈၶိုၼ်းဝႃႈ လူၺ်ႈလွင်ႈသၢမ်ၶေႃႈ ဢၼ်မၼ်းဝႃႈ ထွမ်ႇဢဝ် ပီႈၼွင်ႉၽူႈပၼ်ႁႅင်းၶဝ် မႃးလၢတ်ႈပၼ်တၢင်းၶႆႈၸႂ်ၼၼ်ႉ လီလီငၢမ်းငၢမ်း ယဝ်ႉၵေႃႈႁဵတ်းၸွမ်း။ သွင် ၵပ်းသိုပ်ႇၵူၼ်းႁဵတ်းၵၢၼ်ၶဝ်ၼင်ႇၵၼ်ၼၼ်ႉ ဢမ်ႇလႆႈလၢတ်ႈဝႃႈၵဝ်မႂ်း လႆႈလၢတ်ႈဝႃႈႁဝ်းၼႆၵူၺ်း လႄႈပဵၼ်ၽူႈႁူမ်ႈၵၢၼ်ဢၼ်လဵဝ်ၵၼ်ၼႆ ၶဝ်လၢတ်ႈၶေႃႈၵႂၢမ်းဝႃႈ associate လၢတ်ႈၶေႃႈၵႂၢမ်းဝႃႈ staff employer worker ဢမ်ႇမီးၶႃႈၼေႃႈ။ ၵမ်းၼႆႉ ၶဝ်လၢတ်ႈၶေႃႈၵႂၢမ်းဝႃႈ associate ၵူၺ်း။ မၢႆသၢမ်မႃးၼႆႉ လွင်ႈၵၢၼ်ငိုၼ်း ဢၼ်ဢမ်ႇလူဝ်ႇသဵင်ႈ ဢၼ်ဢမ်ႇလူဝ်ႇသုမ်းၼႆႉ ၶဝ်တိုၼ်းဢမ်ႇပၼ်သဵင်ႈပၼ်သုမ်း ၶဝ်တိုၼ်းၸတ်းၵၢၼ်ငိုၼ်းၶဝ် တႅတ်ႈတႅတ်ႈၼႅတ်ႈၼႅတ်ႈၶႃႈၼေႃႈ။ ၼႆႉမၼ်းလွင်ႈယႂ်ႇသေလႄႈ ၶဝ်ဢွင်ႇမၢၼ်မႃးတီႈ ဝေႃးမၢတ်ႉ။ ထႅတ်ႉသၵူဝ်ႇ လူဝ်ႇတတ်ႉၼႆႉ သမ်ႉၶိုၼ်းၶႅၼ်ႇၶိုၼ်း ၸွႆႈထႅမ်ၶိုၼ်း ပီႈၼွင်ႉၽူႈပၼ်ႁႅင်းၶဝ် လူၺ်ႈလွင်ႈႁဵတ်းပၼ်ၵၢတ်ႉသေ ပၼ်ၶိုၼ်းပွႆႉ။ ပေႃးဝႃႈ လိုၼ်းသုတ်းမႃး ပေႃးဝႃႈၶဝ်ၸႂ်ႉတိုဝ်းပၼ်ႁႅင်းမႃး တႃႇသေႇ 2-3 လိူၼ်ၶိုၼ်း ပွၵ်ႈပၼ်ၶိုၼ်း 1% ၸိူင်ႉၼႆ။ ဢၼ်ၼႆႉမၼ်းပွင်ႇဝႃႈ ပေႃးႁဝ်းႁဵတ်းသေလွင်ႈလွင်ႈ တွၼ်ႈတႃႇပီႈၼွင်ႉၽူႈပၼ်ႁႅင်းႁဝ်းဝႆႉ တႃႇသေႇယဝ်ႉၼၼ်ႉၼႆ ၵၢၼ်ငၢၼ်းၼႆႉ မၼ်းတိုၼ်းတေ ၵူၼ်းၽူႈမႃးပၼ်ႁႅင်းႁဝ်းၼၼ်ႉ ၶိုၼ်းတေဢဝ်ၶၢဝ်ႇလီၼႆႉ ၶိုၼ်းသူင်ႇၵႂႃႇပၼ်ပိူၼ်ႈၶိုၼ်းတိၵ်းတိၵ်းၼႆၼၼ်ႉၸိုင် ဢၼ်ၼႆႉမၼ်းဝႃႈ ၶၢဝ်ႇၵူၼ်းၼႆႉ မၼ်းတိုၼ်းၶမ်ဝႆႉၵႄႈသူပ်းၵႄႈပၢၵ်ႇၵူၼ်းၵူၺ်းၼႆၶႃႈၼေႃႈ။ ဢၼ်ၼႆႉပဵၼ် ၵႃႈၵွၼ်ႇပူၼ်ႉမႃး မၼ်းပဵၼ်ၼင်ႇၼႆသေ ဢိင်ပိုင်ႈၼိူဝ်ပၢႆးမၢၵ်ႈမီး သွင်ဢၼ် ဢၼ်ၶိုၼ်ႈယႂ်ႇမႂ်ႇသုင်မႃး ဝေႃးမၢတ်ႉ ၼႂ်းမိူင်းဢမေႇရိၵႃးလႄႈ ထႅတ်ႉသၵူဝ်ႇ လူဝ်ႇတတ်ႉ ၼႂ်းမိူင်းဢိင်းၵလၢၼ်ႇၶႃႈၼေႃႈ ၼႂ်းမိူင်းဢိင်းၵလၢၼ်ႇ။ ၵွပ်ႈၼႆ ဢၼ်ၼႆႉ ႁႂ်ႈပဵၼ်ပိုၼ်ႉႁူႉပၢႆးႁၼ် သၢမ်လွင်ႈသၢမ်တၢင်းၼၼ်ႉသေလႄႈ တႃႇတေမႃးၸႂ်ႉတိုဝ်း ၼႂ်းၵၢၼ်ၼႂ်းငၢၼ်းႁဝ်းၶႃႈ ႁႂ်ႈပေႃးမီးလွင်ႈၶိုၼ်ႈယႂ်ႇၵႂႃႇၼၼ်ႉ ၼင်ႇၼႆလႄႈၶႃႈ ဢဝ်မႃးၵဵပ်းတေႃႉတႆႇၶႆႈၼႄ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ၼင်ႇၼႆသေ ဢဝ်တီႈၽၢႆႇဢင်းၵိတ်ႉ ၶဝ်တေပဵၼ်ၽၢႆႇမၢၼ်ႈ ၶႃႈၵေႃႈမႃးလူထႅင်ႈ ႁႂ်ႈပဵၼ်ၽၢႆႇတႆး။ ဢၼ်ၼႆႉၵေႃႈ ၸူပ်းယဝ်ႉၵၼ်ၵႃႈၼႆႉၶႃႈၼေႃႈ။ လႄႈ ပေႃးၽႂ်မီးၶေႃႈထၢမ်ၵေႃႈ ထၢမ်မႃးလႆႈၶႃႈ။ ထႅင်ႈၼႆႉ ၶႃႈၵႂႃႇထၢႆႇတူင်ႉလိပ်း တီႈၼႂ်းဢၵွင်ႉသုၼ်ႇတူဝ်ၶႃႈၼႆၸိုင် ၶႃႈထၢႆႇတီႈၼၼ်ႈႁေ ၶႃႈသမ်ႉၶိုၼ်းဢဝ်ဝီႇတီႇဢူဝ်ႇမႃးသႂ်ႇၼႂ်းၼႆႉၼႆ မၼ်းသၢင်ႈလၢႆးလႆႈလႆႈၵႂႃႇ။ ၶႂ်ႈဝႃႈမႃးၵေႃႈ မၼ်းသၢင်ႈလၢႆးလႆႈ မၼ်းလႆႈငိုၼ်းၵႂႃႇၼေႃႈ၊ မၼ်းဢမ်ႇၸႂ်ႈငိုၼ်း မၼ်းၵေႃႈလႆႈ 50 ၼႆႉ 70 ငိုၼ်းမၢၼ်ႈ 50 ငိုၼ်းမၢၼ်ႈၼႆႉ မၼ်းလႆႈ 1 သႅၼ်ႇဝႃႈ ၵႄႈၵႄႈၵေႃႈ 2 သႅၼ်ႇဝႃႈ ၸိူင်ႉၼႆၶႃႈၼေႃႈ။ ဝီႇတီႇဢူဝ်ႇၼိုင်ႈႁူဝ်ၼႆႉၶႃႈၼႃႇ ဢၼ်ၶႃႈမႃးလၢတ်ႈၸိူင်ႉၼႆ ၶႃႈဢဝ်တီႈၼၼ်ႈမႃးသႂ်ႇၼႆႉၶႃႈၼႃႇ မၼ်းၵေႃႈလႆႈမွၵ်ႈၵႃႈၼၼ်ႉၶႃႈၼေႃႈ။ ပေႃးဝႃႈပဵၼ်ဝီႇတီႇဢူဝ်ႇ ဢၼ်ၶတ်းၸႂ်ႁဵတ်းတႄႉႁဵတ်းၼႃႈလႄႈ မီးၵူၼ်းတူၺ်းၼမ်ၼမ်လႄႈ ယွတ်ႈဝိဝ်းမၼ်းၶိုၼ်ႈၼမ်ၼမ်ၼၼ်ႉၵေႃႈ မၼ်းလႆႈဢေႇတႄႉတႄႉၶႃႈၼေႃႈ။ မၼ်းၸွမ်းၼင်ႇဝီႇတီႇဢူဝ်ႇ ဢၼ်ၶႃႈတူၺ်းတင်းသဵင်ႈသဵင်ႈၼႆႉ တင်းၵူၼ်းတူၺ်းမီးပဵၼ်ႁဵင်ၸိူင်ႉၼႆၵၼ်ၶႃႈၼႃႇ တင်းဢမ်ႇမီး တင်းဢမ်ႇလႆႈထိုင် 4-5 သႅၼ်ႇၶႃႈၼႃႇၼေႃႈ။ ဢၼ်ၼႆႉ သမ်ႉဝႃႈလႆႈၼမ်ၵႂႃႇ လႆႈဢေႇၵႂႃႇ မၼ်းၵေႃႈပဵၼ် ဢၼ်ႁဝ်းႁဵတ်းၵၢၼ်ၵႂႃႇ ၼႂ်းၶၢဝ်းယၢမ်းဢၼ်ၸိူင်ႉၼႆၵေႃႈ မၼ်းၵေႃႈၶိုၼ်းပဵၼ်ငိုၼ်းပွတ်းဢွၼ်ႇတွၼ်ႈၼိုင်ႈ တႃႇတေၶိုၼ်းမႃးပဵၼ် ဢၼ်တႃႇတေၶိုၼ်းသိုဝ်ႉႁဵၼ်းႁူႉ လွင်ႈပိုၼ်ႉႁူႉပၢႆးႁၼ်လႄႈ သိုပ်ႇမီးဢဵၼ်ႁႅင်းႁဵတ်းၵၢၼ်ၵႂႃႇထႅင်ႈၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ၼႃႇ ၶႃႈၵႂႃႇထၢႆႇတီႈပုၼ်ႉ ၶႃႈသမ်ႉဢဝ်မႃးတၢင်ႇတီႈၼႆႈၼႆႉ မၼ်းသၢင်ႈလၢႆးလႆႈၶႃႈ။ လိုၼ်းသုတ်းမႃးၼႆႉ မၼ်းတေၺွပ်းလႆႈၶိုၼ်းၶႃႈၼႃႇ။ ပေႃးမၼ်းၺွပ်းလႆႈယဝ်ႉၼႆၼႆႉ ႁဝ်းမႃးတၢင်ႇၵေႃႈ မၼ်းသၢင်ႈလၢႆးလႆႈယဝ်ႉၶႃႈ။ မၼ်းဝႃႈတိတ်းလိၶသိတ်ႉ တိတ်းၶေႃႇပီႇရၢႆႉ ႁဵတ်းၸိူင်ႉၶေႃႇပီႇရၢႆႉ ႁဝ်းမႃးတၢင်ႇၸိူင်ႉၼႆ ႁဝ်းမႃးလၢတ်ႈဢဝ်ၸိူင်ႉၼႆ မၼ်းတိတ်းၶေႃႇပီႇရၢႆႉလႆႈၶႃႈလႃႇၼေႃႈ။ ၶႃႈႁဵတ်း ပေႃးဝႃႈ မွၵ်ႈ 10 ႁူဝ်ၸိူင်ႉၼႆ မၼ်းတေပၼ်ဢဝ်ၶႃႈ။ ပေႃးမွၵ်ႈ 10 ႁူဝ်တဵမ်ယဝ်ႉ မၼ်းပၼ်ဢဝ်ၶႃႈ။ ဢၼ်ၼၼ်ႉၵေႃႈ ပေႃးဝႃႈၽႂ်ႁဵတ်းၵၢၼ်ႁႃငိုၼ်းၼႂ်း ၽဵတ်ႉၸိူင်ႉၼႆၵေႃႈ ႁႂ်ႈႁူႉဝႆႉၶႃႈၼေႃႈ။ ၵႂႃႇထၢႆႇတီႈၵူၼ်းတိတ်းတၢမ်းသုၼ်ႇတူဝ်ႁဝ်းၼၼ်ႉၼမ်ၼႆ မၼ်းလႆႈၶႃႈ။ မၼ်းတေလႆႈမွၵ်ႈ 10 ႁူဝ်ၸိူင်ႉၼႆၶႃႈ။ ပေႃးဝၢႆးၼၼ်ႉၼႃႇ မၼ်းတေဝႃႈ ၶေႃႇပီႇရၢႆႉမူတ်းၶႃႈ။ မၼ်းတိတ်းၶေႃႇပီႇရၢႆႉ မၼ်းဝႃႈမၼ်းပၼ်ၼႃႇ။ ၶႂ်ႈဝႃႈမႃးၵေႃႈ ႁဝ်းမႃးထၢႆႇတူင်ႉလိပ်း ဢဝ်ၵႂႃႇသႂ်ႇပၼ် တေလႆႈႁဵတ်းဝီႇတီႇဢူဝ်ႇ တတ်းတတ်းဢွၵ်ႇမႃးၶႃႈၵေႃႈ ဢၼ်မႃးလၢတ်ႈထၢႆႇတူင်ႉလိပ်းၸိူင်ႉၼႆၼႆႉ ၼႆႉတႄႉဢမ်ႇလႆႈၼႄႈၼွၼ်းၶႃႈ။ တေဢမ်ႇလႆႈ မၼ်းထၢႆႇတူင်ႉလိပ်း မၼ်းဢမ်ႇပၼ်ငိုၼ်းၶႃႈ။ မၼ်းဝႃႈႁဝ်းၶၢႆၶူဝ်းယူႇၼႆဝႃႈ ၶႃႈဢမ်ႇၶၢႆၶူဝ်းၶႃႈၼႆၼေႃႈ။ ႁဵတ်းၼၼ်ၼႆ မၼ်းဝႃႈ ထၢႆႇတူင်ႉလိပ်း မၼ်းဢမ်ႇပၼ်ၶႃႈ မၼ်းဢမ်ႇပၼ်။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၶႃႈၶၢမ်ႇၵႂႃႇထၢႆႇတူင်ႉလိပ်းၼႂ်းၼၼ်ႉၼႆႉ ဢဝ်မႃးသႂ်ႇၸိူင်ႉၼႆၶႃႈၼေႃႈ။ ႁိုဝ်ၵေႃႈ ဢမ်ႇပဵၼ်သင်ၶႃႈ ဢမ်ႇပဵၼ်သင် ၶႃႈၵေႃႈတေလႆႈၶိုၼ်း ၼႆၼႆၵေႃႈ ၶႃႈတိုၼ်းလႆႈႁဵတ်းဝႃႈ ၶႃႈၵေႃႈတိုၼ်းတေႁဵတ်းဝီႇတီႇဢူဝ်ႇထႅင်ႈၼႆ ဢၼ်ၶႃႈလၢတ်ႈယၢဝ်းယၢဝ်းၸိူင်ႉၼႆ ၶႃႈၵေႃႈႁဵတ်းပဵၼ်ပွတ်းပွတ်း ႁႂ်ႈၶိုၼ်းသူင်ႇမႃးပၼ် 5 မိၼိတ်ႉ 10 မိၼိတ်ႉၸိူင်ႉၼႆၵေႃႈ ပဵၼ်ၼမ်ႉတွၼ်းၽွၼ်းလီ တွၼ်ႈတႃႇပီႈၼွင်ႉၶဝ်လႆႈထွမ်ႇၵေႃႈထွမ်ႇ ၵူၺ်းမၼ်းထၢမ်လႆႈၵမ်းသိုဝ်ႈၼႃႇၼေႃႈ ထွမ်ႇလႆႈၵဵပ်းၶေႃႈမုၼ်းမၼ်းလႆႈၵမ်းလဵဝ်ၶႃႈၼေႃႈ။ ဝႃႈႁိုဝ်ၵေႃႈလႆႈ မၼ်းယၢပ်ႇၵႃႈႁိုဝ်ၵေႃႈ ႁဝ်းၶႃႈတေလႆႈၵႂႃႇၶႃႈ တေလႆႈသူႈၶႃႈၼေႃႈ။ ပေႃးၼႆ ထၢမ်ၶေႃႈထၢမ်လႆႈၶႃႈ မိူဝ်ႈလဵဝ်ၼေႃႈ။ ႁဝ်းၶႃႈမီးပဵၼ် 20-30 ၵေႃႉ ထၢမ်တူၺ်းၶေႃႈထၢမ်ၼႆႉ ၵေႃႉၶေႃႈသွင်ၶေႃႈတူၺ်းၶႃႈၼေႃႈ။ ၸွႆႈသျႄးပၼ်ဢိတ်းၶႃႈၼႃႈ၊ ၸွႆႈသျႄးပၼ်ဢိတ်းၶႃႈၼေႃႈ။ ထၢမ်ၶေႃႈထၢမ်တူၺ်း ၵေႃႉၶေႃႈသွင်ၶေႃႈတူၺ်းၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ၊ ၼွၼ်းလပ်းၽၼ်လီမိူၼ်ၵၼ်ၶႃႈၼေႃႈ။ ႁိူဝ်ႉ ပေႃးမီး 10 မူင်းပၢႆၶႃႈၼေႃႈ၊ ၶႃႈတႄႉ ဢမ်ႇထၢမ်ၼင်ႇၵဝ်ႇ၊ ၵူၺ်းၵႃႈ ပပ်ႉၼၼ်ႉ ႁႃသိုဝ်ႉၵေႃႈ ပပ်ႉသဵင်ႈၵႂႃႇ ဝႃႈၼႆၶႃႈဢေႃႈ။ ၸႂ်ႈၸႂ်ႈ။ ပပ်ႉၼႆႉၶႃႈၼေႃႈ၊ ၶႃႈသိုဝ်ႉဝႆႉႁိုင်ယဝ်ႉၶႃႈ၊ မၼ်းတေပဵၼ်ၽၢႆႇပိၼ်ႈဝႆႉၶႃႈ။ ၽူင်းၶႃႈ ဢမ်ႇၸႂ်ႈဢၢႆႇၽူင်းၼႆၶႃႈ၊ ပဵၼ်ၼႃႈမၼ်းလႆႈၶႃႈၼေႃႈ။ ဢူးဝိၼ်ႇၸေႃႇၼႆႉ ထႅင်ႈဢၼ်မၼ်းတေလၢတ်ႈထိုင်လွင်ႈၵၢၼ်ငိုၼ်းၼႆႉ ၵၢၼ်ပၢၼ်ႇၶႃႈ။ ၵူၺ်းၵႃႈ ဢၼ်ၼႆႉတႄႉ မၼ်းတေဢဝ်သၢင်ႈပႃးပိၼ်ႇဢဝ်တီႈ Harvard and Carson ၼၼ်ႉ ပဵၼ်ပိုၼ်ႉထၢၼ်မၼ်းၼႆႉ တႅမ်ႈမႃးၶႃႈၼေႃႈ။ တေသဵင်ႈဢဝ်ၶႃႈၼေႃႈ။ ၶႃႈသမ်ႉမီးလၢႆးၵၢၼ် တႃႇတေ ၵိပ်ႉဢဝေး ၶႃႈၼႃႈ၊ တႃႇတေသူင်ႇၵႂႃႇပၼ်ပိူၼ်ႈဝႃႈ ၽႂ်လူဝ်ႇ ၽႂ်ၶႂ်ႈလႆႈလႄႈ ပေႃးလူဝ်ႇယဝ်ႉ ဢဝ်ပၼ်ပိူၼ်ႈ။ ၶႃႈသမ်ႉမီးလၢႆးၵၢၼ်ၼႆႉ ၵွပ်ႈပိူဝ်ႈၶႃႈၵေႃႈ မီးယိူင်းဢၢၼ်း တႃႇတေႁဵတ်း ႁူင်းတူၺ်းလိၵ်ႈတီႈႁိူၼ်းၼႆႉၶႃႈၼႃႈၼေႃႈ။ ၵွပ်ႈၼၼ် ပေႃးထႃႈၽႂ်ယူႇၸမ်ယူႇၸိမ်ၸိူင်ႉၼႆတႄႉ ထႅင်ႈလၢႆပီမႃး မႃးလူလႆႈၶႃႈၼႃႈ။ ၶတ်းၸႂ်ၶႃႈ ပီႈဢၢႆႈ၊ တၢင်းၶတ်းၸႂ်မီးလႄႈ လွင်ႈၶိုၼ်ႈယႂ်ႇႁဝ်းမီးၼၼ်ႉၶႃႈ။ ၼႆႉတႄႉ ၼႄႈၼွၼ်းၶႃႈၼႃႈၼေႃႈ။ မၢင်ပွၵ်ႈၵေႃႈ ၶတ်းၸႂ် ၶတ်းၸႂ် ဝႃႈၶႂ်ႈလိူဝ်ႁႅင်း။ ဢူဝ်ႇၶေႇ ဢူဝ်ႇၶေႇ။ ဢဝ်ၶႃႈ ၵမ်းၼႆႉ ဢိင်ပိုင်ႈၼိူဝ် ၽႂ်မီးၶေႃႈထၢမ်ၵေႃႈ တႅမ်ႈထၢမ်မႃးၶႃႈၼႃႈ။ ၶႃႈဢမ်ႇလႆႈလၢတ်ႈ လွင်ႈဢၼ်ဝႃႈ mental health ၼႆႉ ပၢႆးယူႇလီ ၽၢႆႇပၢႆးၸႂ်ၶႃႈ။ ပၢႆးယူႇလီႁူဝ်ၸႂ်ၶႃႈၼႃႈၼေႃႈ၊ ပၢႆးယူႇလီၽၢႆႇပၢႆးၸႂ်ၼႆႉ ၶႃႈတေဢမ်ႇလၢတ်ႈထိုင်ဝႃႈ ႁူဝ်ၸႂ်ႁဝ်းႁဵတ်းၵၢၼ်ၶိင်ႇလႂ်ၶိင်ႇလႂ်ၼၼ်ႉ ၶႃႈတေဢမ်ႇလၢတ်ႈၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈ တီႈၼႆႈတႄႉ ပေႃးယဝ်ႉ ဢဝ်ၸၢႆးမူးထႅင်ႈပုၵ်ႈၼိုင်ႈၶႃႈ လူဝ်ႇလႆႈဢိုၵ်းၼမ်ဢိတ်းၵၼ်ၼေႃႈ။ ၸၢႆးမူးဢႃႈ သမ်ႉယူႇမိူင်းပၼ်ႇၶႃႈဝႃႈတူၺ်းၼေႃႈ။ ၵမ်းၼႆႉ ႁဝ်းဝႃႈတူၺ်းၶႃႈၼေႃႈ။ လွင်ႈဝႃႈ ပၢႆးၸႂ်ႁဝ်းၼႆႉမၼ်း ပၢႆးၸႂ်ႁဝ်းၼႆႉ ၶႃႈတေဢမ်ႇလၢတ်ႈထိုင်လွင်ႈမၢၵ်ႇႁူဝ်ၸႂ်ႁဵတ်းၵၢၼ်ၶႃႈၼႃႈ။ မၢၵ်ႇႁူဝ်ၸႂ်ႁဵတ်းၵၢၼ် မိူဝ်ႈတၢင်းၶႃႈယၢမ်ႈလၢတ်ႈဢႃႈ ဢမ်ႇႁူႉ ၶႃႈၵေႃႈလူႁိုင်ၼႃႇ ၶႃႈလိုမ်းၵႂႃႇၶႃႈၼႃႈ။ မၢၵ်ႇႁူဝ်ၸႂ်ႁဵတ်းၵၢၼ်ၼႆႉ မၼ်းတေၸႃႉႁဵတ်းၵၢၼ်ၶိင်ႇလႂ်ၼႆ ႁဝ်းဝႃႈတူၺ်းပွတ်းပွတ်းၵမ်းလီၶႃႈၼေႃႈ။ ၶႃႈၵေႃႈဢမ်ႇၸႂ်ႈမေႃယႃ ၵမ်းလီသုၵ်ႉသၵ်ႉၶႃႈၼႃႈၼေႃႈ။ ပေႃးဝႃႈမၼ်းၽိတ်းၼႆၵေႃႈ ၶိုၼ်းၼႄႉၼမ်းမၼ်းၶႃႈၶိုၼ်းၼႃႈ။ ၶႃႈဝႃႈတူၺ်းပွတ်းပွတ်းၼႆၶႃႈ ဢမ်ႇလၢတ်ႈယၢဝ်းၶႃႈ 1 မိၼိတ်ႉ ႁိုင်ယဝ်ႉမူတ်းၶႃႈၼႃႈၼေႃႈ။ တၢင်ႇဝၼ်းမႃး ဢဝ်လွင်ႈမၵ်ႉၶိင်းမႃးလၢတ်ႈၼႄၽွင်ႈ။ မၵ်ႉၶိင်းၼႆႉ ပဵၼ်လွင်ႈၸိူင်ႉႁိုဝ်ၶႃႈ။ မၵ်ႉၶိင်းၼႆႉ လၢတ်ႈၼႄပႃးလၢႆးဢိတ်းၶႃႈၼေႃႈ။ ဢဝ်လွင်ႈမၵ်ႉၶိင်း ၶႃႈၵေႃႈဢမ်ႇပႆႇပွင်ႇၼႆ မၵ်ႉၶိင်းၼႆႉ မၢင်ၵေႃႉလၢတ်ႈမႃးၼႆႉ ၶဝ်ယၢမ်ႈထွမ်ႇၼမ်လိူဝ်သေၶႃႈၶႃႈၼႃႈၼေႃႈ။ ပေႃးထႃႈလၢတ်ႈပႃးဢၼ်ၵႂၢင်ႈဢိတ်းၶႃႈၼႃႈၼေႃႈ ပီႈၼွင်ႉ ပေႃးၶႃႈဢမ်ႇပွင်ႇ ၶႃႈဢမ်ႇၸၢင်ႈသၢင်ႈလၢင်းဢႃႈ ၵွင်ႈၵေႃႈ ၵူၼ်းဢၼ်ထွမ်ႇယူႇတင်းမူတ်းၼႆႉၵေႃႈ ပွင်ႇဝႃႈဢမ်ႇပွင်ႇၸွမ်းၶႃႈၼႃႈၼေႃႈ။ ႁဝ်းလၢတ်ႈၼႄလွင်ႈႁူဝ်ၸႂ်တူၺ်းၶႃႈ လွင်ႈႁူဝ်ၸႂ် လွင်ႈႁူဝ်ၸႂ်ၼႆႉ ႁဝ်းဢဝ်တီႈဢဝ်ၵၢင်ၼႂ် ၵၢင်ၼႂ်ၸဝ်ႉၸဝ်ႉၶႃႈၼႃႈၼေႃႈ ၵၢင်ၼႂ်ၸဝ်ႉၸဝ်ႉ 6 မူင်းၼႆႉ မၼ်းဝႃႈ ႁႂ်ႈလႆႈၵိၼ် 6 မူင်းတေႃႇ 7 မူင်းၸိူင်ႉၼႆ ႁႂ်ႈလႆႈၵိၼ်မၼ်း တၢင်းၵိၼ်ၵၢင်ၼႂ်ၸဝ်ႉ။ ၵွပ်ႈပိူဝ်ႈသင်ၼႆ ဢွၵ်းဢေႃ မၢၵ်ႇႁူဝ်ၸႂ်ၼႆႉလႄႈ တင်းဢွၵ်းဢေႃၼႆႉ ၶဝ်ၸွႆႈၵၼ် ထူင်ႇသႄႇလိူတ်ႈလႄႈ လၢင်ႉၶူၼ်ႉပၼ် ႁႂ်ႈႁဝ်းလႆႈမီးဢဵၼ်ႁႅင်းမႂ်ႇၶႃႈ။ ပေႃးၼႆ ၽူႈလူင်ႉလႅၼ်ႇၶဝ် ၵႆႉလၢတ်ႈဝႃႈ ပေႃးဢမ်ႇၵိၼ်ၶဝ်ႈၼႂ်ၼႆၼၼ်ႉၸိုင် ပွင်ႇဝႃႈ ႁႅင်းဢွၵ်းဢေႃ ဢၼ်ၼၼ်ႉပဵၼ်ၶႃႈၼႃႈၼေႃႈ။ ပေႃးႁဝ်း 6-7 မူင်းၼႆႉ တေလႆႈၵိၼ်ၶဝ်ႈၼႂ်ၶႃႈ။ ပေႃး 8 မူင်း 9 မူင်းၸိူင်ႉၼႆ ႁဝ်းႁဵတ်းၵၢၼ်ၼၵ်းၵိုဝ်ႈၵေႃႈ ႁဵတ်းလႆႈတိၵ်းတိၵ်းၶႃႈ။ ဢေႃႈ လွင်ႈမႃးၵႅတ်ႉတိင်းၶႃႈၼေႃႈ။ ဢူဝ်ႇၶေႇ မႃးၵႅတ်ႉတိင်း လွင်ႈလွၵ်းၵၢတ်ႇၶႃႈ။ လႆႈ လႆႈၶႃႈ လႆႈၶႃႈၼေႃႈ။ လွင်ႈလွၵ်းၵၢတ်ႇ ၶႃႈၵေႃႈဢမ်ႇႁူႉၵႃႈၶႃႈၼႃႈ။ လွင်ႈလွၵ်းၵၢတ်ႇ ၶႃႈလူဢဝ်မၼ်းမိူၼ်ၸိူင်ႉၵေႃႈဢမ်ႇႁူႉ ႁဝ်းဢမ်ႇယၢမ်ႈၶၢႆၶႃႈၼေႃႈ။ ႁဝ်းဢမ်ႇယၢမ်ႈၶၢႆၼႆ မၼ်းဢမ်ႇလူဢမ်ႇယၢပ်ႇဝႆႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ 8 မူင်း 9 မူင်း 10 မူင်းၸိူင်ႉၼႆၵေႃႈ ႁဝ်းႁဵတ်းၵၢၼ်ၼၵ်းလႆႈၶႃႈ။ 11 မူင်းပၢႆ တေႃႇထိုင်ႁိမ်း 12 မူင်းတဵင်ႈဝၼ်း မိူဝ်ႈၶိင်ႇတဵင်ႈဝၼ်းၼႆႉ ႁူဝ်ၸႂ်ႁဝ်းၼႆႉ မၼ်းတေလိုဝ်ႈဢႃႈ မၼ်းလူဝ်ႇတၢင်းၵိၼ်မႂ်ႇဢႃႈ။ ႁူဝ်ၸႂ်ႁဝ်းလႄႈ တင်းပႃးသႆႈယႂ်ႇၸိူင်ႉၼႆၼႃႇ မၼ်းလူဝ်ႇတၢင်းၵိၼ်မႂ်ႇဢႃႈ။ ပေႃးၼၼ် ႁဝ်းတေလႆႈၽွႆၶဝ်ႈဝၼ်းပၼ်ဝႃႈ။ ၵွပ်ႈပိူဝ်ႈၼၼ် ၵူၼ်းႁဵတ်းၵၢၼ်ၵမ်ႈၼမ် ၶဝ်ၵႆႉဢဝ်လွင်ႈ 12 မူင်း တေႃႇထိုင် 1 မူင်းၼႆႉ ၵိၼ်ၶဝ်ႈဝၼ်းၼႆၶႃႈ။ ယဝ်ႉ ဢၼ်ၼႆႉ ၽႂ်ၵေႃႈႁူႉဢႃႈ ၸႂ်ႈၶႃႈ ႁူႉၶႃႈ လၢတ်ႈထႅင်ႈၵမ်း။ ၵမ်းၼႆႉ ပေႃးလုၵ်ႉဢဝ်တီႈ 1 မူင်း 2 မူင်း 3 မူင်း ႁဝ်းႁဵတ်းၵၢၼ်ၼၵ်းလႆႈၶႃႈၼႃႈ ၸိူင်ႉၼၼ် ႁဵတ်းၵၢၼ်ၼၵ်းလႆႈၶႃႈ လႅၼ်ႈၵႂႃႇလႅၼ်ႈမႃး ႁဵတ်းၵေႃႈလႆႈၶႃႈ မႅင်ႇၶႃႈၼေႃႈ။ တေႃႇထိုင် 4-5 မူင်းၼႆႉ ၼၼ်ႉတေလႆႈယင်ႉပၼ်ဢႃႈ။ ပေႃးဝႃႈ 5 မူင်းၸိူင်ႉၼႆ ယင်ႉပၼ်ၶႃႈ။ ယင်ႉမႃးပၼ်ယဝ်ႉၼႆ တေလႆႈယူႇမိူၼ်ၸိူင်ႉ ႁမ်ႉၶႆႈၼိမ်ၼိမ်ဢိတ်းၼႆ ၵိၼ်ပၼ် ၶဝ်ႈၽၵ်းၼႆႉ ပေႃး 4 5 6 မူင်းၼႆႉ ၵိၼ်လႆႈၶႃႈ။ 5 မူင်းတေႃႇထိုင် 6 မူင်းၼႆႉ ၵိၼ်ၶႃႈ ၵိၼ်ၶဝ်ႈၽၵ်း ၵိၼ်ၶဝ်ႈၽၵ်းဢဝ်ၼႆႉ ၵမ်းၼႆႉ ႁဝ်းတေၵႂႃႇႁဵတ်းၵၢၼ်ၼၵ်းၶႃႈ ဢမ်ႇလီဢဝ်ၶႃႈ မၼ်းဢမ်ႇၽွမ်ႉဢဝ်ၶႃႈ မၼ်းၶႂ်ႈယူႇၼိမ်ၼိမ်ဢဝ်ၶႃႈဝႃႈ သႆႈႁဝ်းဝႃႈ ႁူဝ်ၸႂ်ႁဝ်းၸိူဝ်းၼႆႉၼႆႉ မၼ်းၶႂ်ႈၽႄႈတၢင်းၵိၼ်ၸိူဝ်းၼႆႉ ၼိမ်ၼိမ်ယဵၼ်ယဵၼ်ၶႃႈၼေႃႈ ယူႇၼိမ်ၼိမ်ၼႆႉ တူၺ်းထီႇဝီႇဝႃႈ လူလိၵ်ႈဝႃႈ ၸိူဝ်းၼႆႉလႆႈၶႃႈ ၵႂႃႇႁဵတ်းၵူၵ်းၵူၵ်းၵၵ်းၵၵ်းၸိူဝ်းၼၼ်ႉ ဢမ်ႇသင်ႇတေႃႇၶႃႈ မၼ်းဢမ်ႇၽွမ်ႉၶႃႈ ၼႂ်းၼူၵ်ႉၼႂ်းၸႂ်ႁဝ်းၼႆႉ။ ၵမ်းၼႆႉ ပေႃးထႃႈၽႅဝ်လိုၵ်ႉၵႂႃႇၸိူဝ်းၼႆႉၵေႃႈ မၼ်းယွၼ်းၵိၼ်ထႅင်ႈၵမ်းမိူဝ်ႈ ၼႂ်းတွင်ႉၼႂ်းသႆႈႁဝ်း မွၵ်ႈ 9 မူင်း 10 မူင်းၸိူဝ်းၼႆႉၵေႃႈ မၼ်းယွၼ်းၵိၼ်ထႅင်ႈၵမ်း ၵိၼ်သင်ၵေႃႈလႆႈၶႃႈ ၵိၼ်မၢၵ်ႇမႆႉၵိပ်ႇသွင်ၵိပ်ႇၼႆႉ ၵိၼ်ၼမ်ႉမၼ်းၵႅဝ်ႈသွင်ၵႅဝ်ႈၼႆႉ ၵိၼ်ၼမ်ႉၼူမ်းၼႆႉ ၸိူဝ်းၼႆႉၵေႃႈလႆႈၶႃႈ။ ၶိုၼ်ႈၸူးဝႃႈ မိူင်းဢင်းၵိတ်ႉၶဝ် ၶဝ်မီးဝႃႈ breakfast lunch dinner ယဝ်ႉၵေႃႈ supper ၼႆႉ ထႅင်ႈၶေႃႈၶႃႈၼႃႇၼေႃႈ။ မၼ်းမီးၸိူင်ႉၼႆၶႃႈၼေႃႈ။ ၵႃႈၼႆႉ ႁဝ်းဝႃႈ လွင်ႈဢၼ်ဝႃႈ ၽႅဝ်ၵၢင်ၶိုၼ်းဢဝ်ၶႃႈ၊ ၽႅဝ်ၵၢင်ၶိုၼ်းမႃး ၽႅဝ်မွၵ်ႈ 10 မူင်းၸိူင်ႉၼႆ ၶဝ်လႆႈၵိၼ် သပ်ႉပိူဝ်ႇ ၼၼ်ႉၶႃႈၼေႃႈ။ လႄႈ ပေႃးပူၼ်ႉ 10 မူင်းၶိုင်ႈၸိူင်ႉၼႆၼႆႉ ႁဝ်းထုၵ်ႇလီ သီၶဵဝ်ႈႁဝ်းဢႆႈလႄႈ 11 မူင်းၸိူင်ႉၼႆၼႃႇၼေႃႈ ႁဝ်းလူဝ်ႇၼွၼ်းဢဝ် ၵွၼ်ႇဢွၼ်တၢင်းတီႈၽႅဝ်တဵင်ႈၶိုၼ်း။ ၵွပ်ႈပိူဝ်ႈႁႂ်ႈလူဝ်ႇၼွၼ်းၼႆၸိုင် ပေႃးဝႃႈတဵင်ႈၶိုၼ်းၼၼ်ႉ ႁူဝ်ၸႂ်ႁဝ်းၶႃႈၸိူင်ႉၼႆ ႁူဝ်ၸႂ်လႄႈတင်းပႃး တပ်း ပွတ်ႇ သႆႈ မၢၵ်ႇၵႅဝ်ႈ ႁူင်းၶဝ်ႈၸိူင်ႉၼႆ သႆႈယႂ်ႇၸိူင်ႉၼႆ ၶဝ်တေမႃးၸွႆႈၵၼ်ၶႃႈ ၸွႆႈၵၼ်ၼိုတ်ႈတၢင်းၵိၼ်ဢၼ် ၼမ်ႉၵေႃႈၵႂႃႇတီႈၼမ်ႉ ဢၼ်ပဵၼ်ၵွင်ႉၼၼ်ႉ ၶဝ်တေဢီးဢွၵ်ႇမႃးၶိုၼ်းၶႃႈ။ ဢီးမၢင်ပွၵ်ႈ ၼမ်ႉလၢႆးႁဝ်းပုၼ်ႈမႃးဝႃႈ သင်ၸိူဝ်းၼၼ်ႉၶႃႈ ၶဝ်တေဢီးၶႃႈ။ ဢၼ်ၸႃႉပဵၼ်ၵွင်ႉပဵၼ်သင်ၸိူဝ်းၼၼ်ႉ ၶဝ်ၵေႃႈတေဢီးၵႂႃႇတီႈလႂ်တီႈၼၼ်ႈၶႃႈ။ ဢၼ်ပဵၼ်ႁူင်းၽၢႆႈၼွႆႉၼႆႉ ၽၢႆႈဢွၼ်ႇၼႆႉ မၼ်းတေၵႂႃႇ ၽႂ်ၵႂႃႇမၼ်း ႁဵတ်းၼၼ်ၼႆႉ မၼ်းတေ ၶဝ်တေႁဵတ်းၵၢၼ်ၼၵ်းၼၵ်းၶႃႈ။ ပေႃးဝႃႈထိုင်ၶိင်ႇၼၼ်ႉၼႆႉ ႁဝ်းသမ်ႉဢမ်ႇၼွၼ်း ႁဝ်းသမ်ႉၵႂႃႇလဵၼ်ႈဢၼ်ၼႆႉဢၼ်ၼၼ်ႉၼႆႉ သိတ်ႉသတႅမ်ႇၶႃႈ ၼႂ်းတူဝ်ႁဝ်းၼၼ်ႉ မၼ်းဢမ်ႇလႆႈႁဵတ်းၵၢၼ်ပၼ်လီလီလႄႈ မိူဝ်ႈၽုၵ်ႈမႃးၵေႃႈ ႁဝ်းဢမ်ႇၸိုၼ်ႈဢမ်ႇသႂ်ဢမ်ႇလႅင်းဢဝ်ၶႃႈ။ ပေႃးဝႃႈႁဝ်းၼွၼ်းၵႂႃႇ ၶဝ်ႁဵတ်းၵၢၼ်တေႃႇထိုင်ၶၢဝ်းလႂ် တေႃႇထိုင် 3 မူင်းပၢႆၶႃႈ 3 မူင်းပၢႆ တေႃႇထိုင် 4 မူင်းၼႆႉ မၼ်းၸင်ႇၵွႆႈယဵၼ်ၵႂႃႇၶိုၼ်းၼႆႉ။ ၸိူဝ်းဢၼ်ၶႂ်ႈယဵဝ်ႈၼေႃႈ ၶႂ်ႈၽၢႆႈၼွႆႉၼၼ်ႉၵေႃႈ တေတိုၼ်ႇမႃးၶႃႈၼႃႇၼေႃႈ။ ၶႂ်ႈႁႅင်ႈၵေႃႈ ၶဝ်တေတိုၼ်ႇမႃးၶႃႈ ၵူၼ်းၸိူဝ်းၼၼ်ႉၼႃႇ တေတိုၼ်ႇမႃးဢဝ်တၢင်းယၢမ်ႈၽႂ်တၢင်းယၢမ်ႈမၼ်းဝႃႈၶႃႈ။ ပေႃးယဝ်ႉ ပေႃးဝႃႈ 4 မူင်းယဝ်ႉၼႆၵေႃႈ 4 မူင်း 5 မူင်းၸိူဝ်းၼႆႉၵေႃႈ တိုၼ်ႇမႃး။ ပေႃးတိုၼ်ႇမႃးၼႆ မၼ်းတေၸႂ်ႉထၢႆႇၶႃႈၼေႃႈ။ မၼ်းပဵၼ်သႆႈယႂ်ႇမႃး ႁူဝ်ၸႂ်ႁဝ်းၸိူဝ်းၼႆႉ တေၸႂ်ႉထၢႆႇ။ ပေႃးဝႃႈထိုင်ၶၢဝ်းဢၼ်ၸိူဝ်းၼၼ်ႉယဝ်ႉၼႆ ၸႂ်ႉထၢႆႇၸိူဝ်းၼၼ်ႉယဝ်ႉၼႆ ၵမ်းၼႆႉမၼ်းသမ်ႉၶိုၼ်း ၶႂ်ႈၵိၼ်တၢင်းၵိၼ်ၵၢင်ၼႂ်ဢဝ်ၶႃႈၼႃႇ။ ၽႅဝ်မႃး 5 6 မူင်းၵၢင်ၼႂ်ဢဝ်ၼႃႇ။ ပေႃးဝႃႈႁဝ်းဢမ်ႇၵိၼ်ၼႆ သမ်ႉတေတုၵ်ႉ မိူင်းႁဝ်းၼႆႉ ႁဝ်းဢမ်ႇၵိၼ်ၶဝ်ႈလိုၵ်ႉ မိူဝ်ႈ 9 မူင်း 10 မူင်း ပေႃးႁဝ်းၵိၼ် ႁဝ်းဢမ်ႇလႆႈပီးၶႃႈ မၼ်းဢမ်ႇလႆႈ ႁဝ်းဢမ်ႇႁဵတ်းၵၢၼ်ၼၵ်းဢႃႈ ၵမ်ႈၼမ်ပိူၼ်ႈဢမ်ႇပၼ်ၵိၼ်ၶႃႈ။ ႁဝ်းၵိၼ်တႄႇမိူဝ်ႈ 4 5 မူင်း 5 6 မူင်းၵၢင်ၶမ်ႈၼႆႉၶႃႈၼႃႇ ယူႇတင်းၶိုၼ်းၼႃႇ ပေႃးၵႂႃႇၶွပ်ႈ 12 ၸူဝ်ႈမူင်း 5 6 မူင်းၵၢင်ၼႂ်ပုၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းသမ်ႉၶိုၼ်းၵိၼ်ၶဝ်ႈၼႂ် ၵႂႃႇႁဵတ်းၵၢၼ်ၼၵ်းၼၵ်းၼႆ ၶိူင်ႈၼႂ်းတူဝ်ႁဝ်းမၼ်းလဵင်ႉၵုမ်ႇၶႃႈ။ ပေႃးၼႆ ႁဝ်းၵေႃႈတေမီးႁႅင်းဢူၼ်ႈႁႅင်းၵမ်ႉၶၢမ်ႇတူဝ်ႁဝ်းဢူၼ်ႈ ယေႃးၵႃႇတၢင်ႇမဵဝ်း ဝႃႈမၼ်းတေမႃးပေႉႁဝ်းၶႃႈၼေႃႈ။ လွၵ်းလၢႆးၵုမ်းၵမ်ၼႃႈၵၢၼ်လၢတ်ႈၼႄၽွင်ႈၼႃႇ။ ဢဝ်လူး မၼ်းၼမ်ၼႃႇၶႃႈၼေႃႈ လၢတ်ႈၼႆၼေႃႈ။ ဢူဝ်ႇၶေႇ လီၶႃႈ လီၶႃႈ။ ပေႃးဝႃႈမီးတိုဝ်ႉတၢင်းၼၼ်ႉ ထိုင်တေလၢတ်ႈၵႂႃႇတိၵ်းတိၵ်းၶႃႈၼေႃႈ။ မၢင်ပွၵ်ႈၵေႃႈ လႆႈဢိင်ပိုင်ႈၼိူဝ်ပပ်ႉဢေႇလႃႈ၊ မၢင်ပွၵ်ႈၵေႃႈ ဢဝ်သၢႆငၢႆငဝ်းလၢႆးလႃႈ။ ပေႃးၼႆ လွင်ႈႁူဝ်ၸႂ်ၼႆႉ မၼ်းမႃးၶွပ်ႈၶိုၼ်းၵၢင်ၼႂ်ပေႃးၶႃႈၼေႃႈ။ ႁဝ်းၼႆႉ ႁဝ်းလၢတ်ႈပၢႆးယူႇလီၸႂ် ပၢႆးယူႇလီၸႂ် ဢၼ်ပဵၼ်ပၢႆးဝူၼ်ႉၼႆႉ ပၢႆးယူႇလီၸႂ်ၼႆႉၶႃႈၼေႃႈ။ ၵူၼ်းႁဝ်းၼႆႉ ၵူၼ်းပၢႆးယူႇလီၸႂ်ႁဝ်း လီဢမ်ႇလီ ဢၼ်ဝႃႈၼႆႉၵေႃႈ မၼ်းၸၢင်ႈမႃးၸွမ်းၸိူဝ်ႉၽၼ်းဢၼ်ၼိုင်ႈဢႃႈ။ ပေႃးဝႃႈပေႃႈမႄႈႁဝ်းပဵၼ်ၵူၼ်းၶႂ်ႈယွင်ႇၶႂ်ႈယၢင်ႇဝႆႉၼႆၼၼ်ႉၵေႃႈ ႁဝ်းၵေႃႈၶႂ်ႈယွင်ႇၶႂ်ႈယၢင်ႇဝႆႉၸိူင်ႉၼၼ် ဢၼ်မၼ်းပဵၼ်ၸိူဝ်ႉၽၼ်းၼၼ်ႉၶႃႈၼေႃႈ။ ဢမ်ႇလႆႈလၢတ်ႈထိုင်ၽႂ်ၶႃႈ။ ၼႂ်းဢွၵ်းဢေႃႁဝ်း ၼႂ်းဢွၵ်းဢေႃၼႆႉ မၼ်းၵေႃႈၵဵဝ်ႇၶွင်ႈၵၼ်မႃးတီႈ ပေႃးဝႃႈၸိူဝ်ႉၽၼ်းႁဝ်းဢွၵ်းဢေႃ ပေႃးပဵၼ်ၸိူင်ႉၼႆၼႆၵေႃႈ ႁဝ်းၵေႃႈတေၸၢင်ႈပဵၼ်ၸိူင်ႉၼၼ်ၵေႃႈပဵၼ်လႆႈၶႃႈၼေႃႈ။ ၵမ်းၼႆႉ ၵၢၼ်လဵင်ႉလူၵေႃႈမီးၶႃႈ။ ၵၢၼ်လဵင်ႉလူႁဝ်း ပေႃးဝႃႈဢမ်ႇလႆႈလဵင်ႉလူမႃး လုမ်းလႃးမႃးလီလီ မိူၼ်ၸိူင်ႉဝႃႈ လႆႈၺႃးပေႃႉၺႃးႁႅမ်ၼႃႇ ဢႃႇလႃႇႁႃႉ ပဵၼ်သင်ၸိူဝ်းၼႆၼႆႉ ပၢႆးယူႇလီၸႂ်ႁဝ်း မၼ်းၵေႃႈတေတူၵ်းၵႂႃႇႁႂ်ႈလႆႈပဵၼ်ၵူၼ်းၵႂႃႇမဵဝ်းၼိုင်ႈ ၵေႃႈတေၸၢင်ႈပဵၼ်လႆႈၶႃႈၼႃႇၼေႃႈ။ သွင်မႃး မၼ်းသမ်ႉဢိင်ပိုင်ႈၼိူဝ်ၸိူဝ်းထႅင်ႈဢႃႈ ဢိင်ပိုင်ႈၼိူဝ်တူင်ႇဝိူင်းၵူၼ်းၶႃႈ။ တူင်ႇဝိူင်းၵူၼ်း တီႈယူႇတီႈသဝ်းႁဝ်းၼႆႉ ဢၼ်ႁဝ်းယူႇၵႃႈလႂ်ၵေႃႈ ယူႇတီႈဢၼ်မၼ်းတုၵ်ႉယၢၵ်ႈၽၢၼ်ၵဵၼ်းၸိူင်ႉၼၼ်ၼႆၵေႃႈ ပၢႆးၸႂ်ႁဝ်းတေမီးၼမ်ႉဝူၼ်ႉၸိူင်ႉၼၼ်ၶႃႈ။ ပေႃးဝႃႈႁဝ်းၵႂႃႇယူႇတီႈဢၼ်ၶိုၵ်ႉၶၵ်ႉ ၶိုၵ်ႉဢၼ်ၶႅမ်ႉဢၼ်လီယူႇ ဢၼ်မီးမဵတ်ႉတႃႇတြႃးတႄႉၵႂႃႇ ၸိူင်ႉၼႆၵေႃႈ မၼ်းၵေႃႈတေပဵၼ်မႃးဝႆႉၶႃႈၼေႃႈ။ ယၢမ်ႈထွမ်ႇၼႃႇ တြႃးၼူၵ်ႉၶဵဝ်သွင်တူဝ်ၼၼ်ႉၶႃႈၼေႃႈ ဢၼ်ပဵၼ်ၸိူင်ႉၼၼ်ၶႃႈ။ ဢၼ်သိင်ႇဝႅတ်ႉလွမ်ႉၼႆႉ မၼ်းလွင်ႈယႂ်ႇၼၼ်ႉၶႃႈၼေႃႈ။ ၵမ်းၼႆႉၵႂႃႇထႅင်ႈဢၼ်ၼိုင်ႈပဵၼ် တၢင်းယၢမ်ႈႁဝ်းၶႃႈ၊ တၢင်းယၢမ်ႈတူဝ်ၸဝ်ႈၵဝ်ႇႁဝ်းၶိုၼ်းၶႃႈ။ တၢင်းယၢမ်ႈတူဝ်ၸဝ်ႈၵဝ်ႇႁဝ်းၶိုၼ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းဝႃႈ မၢင်ပွၵ်ႈ ႁဝ်းၵေႃႈၶႂ်ႈႁဵတ်းၼႃႇၼေႃႈ၊ ႁၼ်ပိူၼ်ႈၵိၼ်လဝ်ႈ ႁဝ်းၵေႃႈၶႂ်ႈၵိၼ်၊ ႁဝ်းၵေႃႈဢမ်ႇယိူၼ်ႉလႆႈ ဢၼ်လႂ်ဢၼ်မႂ်ႇ ႁဝ်းၵေႃႈႁဵတ်းလူင်းၵႂႃႇ၊ ႁဝ်းဢမ်ႇမီးတၢင်းတႅပ်းတတ်းၼႆ။ ၵူၼ်းႁဝ်းၼႆႉ မၼ်းတေမီးတၢင်းယၢမ်ႈလၢႆလၢႆဢၼ် ဢၼ်တေမႃးၸၢမ်းႁဝ်းၶႃႈ။ ပေႃးႁဝ်းၶႃႈပဵၼ်ၵူၼ်းယႂ်ႇၶိုၼ်ႈမႃး ပဵၼ်မၢဝ်ႇသိၵ်ႉႁိၵ်ႉ ပဵၼ်သၢဝ်သိၵ်ႉႁိၵ်ႉၶိုၼ်ႈမႃးၸိူင်ႉၼႆ တႆးၵေႃႉတႆးသႄႈႁဝ်း တေမႃးႁွင်ႉႁဝ်းၵႂႃႇၸၢမ်းဢၼ်ၼၼ်ႉၼႆၼႆႉ မိူၼ်ၸိူင်ႉဝႃႈ ၵေႃႉဢွၼ်ႁဝ်းၵႂႃႇလူလိၵ်ႈဢႃႈ ၵေႃႉႁမ်ႉဢွၼ်ႁဝ်းၵႂႃႇဢႅဝ်ႇၼႆႉ ႁဝ်းတေႁဵတ်းဢၼ်လႂ်ၼႆႉ မၼ်းမီးသွင်ဢၼ်ၶႃႈၼႃႇၼေႃႈ။ ပေႃးၸိူင်ႉၼၼ် ၵမ်ႈၼမ်ၼမ်တႄႉ ၵႂႃႇဢႅဝ်ႇပႅတ်ႈယဝ်ႉ ႁဝ်းဢမ်ႇၵႂႃႇလူလိၵ်ႈၸွမ်းတႆးၵေႃႉၵေႃႉၼၼ်ႉၶႃႈၼေႃႈ။ ၵမ်းၼႆႉ ၵေႃႉဢွၼ်ႁဝ်းၵႂႃႇႁဵတ်းၵိၼ်တၢင်းၵိၼ်တီႈႁိူၼ်း ၵေႃႉသမ်ႉဢွၼ်ႁဝ်းဢႃႈ ၵႂႃႇႁဵတ်းၵႃႈဝႃႈၵႃႈပဵတ်ႈဢႃႈ ၵႂႃႇႁႃတူၺ်းၸွမ်းၵေႃႉၼၼ်ႉၵေႃႉၼႆႉ ၵႂႃႇတူၺ်းၸိူင်းဢၼ်ၼႆႉၼႃႇ မၼ်းတေၵႂႃႇၵေႃႉလဵၼ်းၵေႃႉလၢႆးၼႃႇ။ လွင်ႈၸိူင်ႉၼႆ မၼ်းတေပဵၼ်မႃး။ ၵွပ်ႈပိူဝ်ႈၸိူင်ႉၼႆၼႃႇ မီးလွင်ႈ ပၢႆးယူႇလီၸႂ်ႁဝ်းၼႆႉ မၼ်းပေႃးတေဢဝ်သၽႃႇဝဢၼ်ဝႃႈတႄႉ မီးသၢမ်လွင်ႈ။ ၼိုင်ႈ မႃးၸွမ်းၸိူဝ်ႉၽၼ်း၊ သွင် မႃးၸွမ်းဢၼ်ၵူၼ်းဝႅတ်ႉ သိင်ႇဝႅတ်ႉလွမ်ႉႁဝ်းၼၼ်ႉ၊ သၢမ်မႃး မၼ်းမႃးၸွမ်းဢၼ်တၢင်းယၢမ်ႈတူဝ်ၸဝ်ႈၵဝ်ႇၶိုၼ်း။ ႁဝ်းသၢင်ႈမၼ်းၼႃႇ ႁဝ်းသၢင်ႈမၼ်း။ မၢင်ပွၵ်ႈႁဝ်းဢမ်ႇမေႃ ႁဝ်းၵေႃႈၽိုၵ်းႁဵတ်းႁႂ်ႈမၼ်း ၸႂ်ႁဝ်းၼႆႉ တေၸႃႉႁဝ်းဢမ်ႇယၢမ်ႈဝူၼ်ႉဢီႈသင်တေႃႇပိူၼ်ႈၵႃႈႁိုဝ် ဝၢႆးမႃးႁဝ်းၵေႃႈဝူၼ်ႉဝူၼ်ႉၵႂႃႇၸိူင်ႉၼၼ် မၼ်းၵေႃႈ ႁဝ်းသၢင်ႈပၼ်မၼ်း ႁႂ်ႈမၼ်းပဵၼ်မႃးသီႇမဵဝ်းမဵဝ်းၶႃႈၼေႃႈ။ ဢၼ်ၼႆႉမၼ်းမီးသီႇမဵဝ်းၶႃႈဢႃႈ တႃႇတေၵႄႈၶႆမၼ်းၼႃႇ။ ႁဝ်းဝႃႈ ၼမ်ႇပၢတ်ႈၼိုင်ႈၼႆႉ ႁဝ်းလူဝ်ႇၵႄႈၶႆမၼ်းဝႃႈ ႁဝ်းလူဝ်ႇၵႄႈၶႆမၼ်းၸိူင်ႉၼႆ ပိူင်တႅၵ်ႈမၼ်း ႁဝ်းမီးတၢင်းယၢမ်ႈၼႂ်းၸႂ်ႁဝ်းဢၼ်လီ မိူၼ်ၸိူင်ႉဝႃႈ ႁဝ်းထၢင်ႇထိုမ်ပိူၼ်ႈ သူင်သႂ်ပိူၼ်ႈ ၵႆႉၸႂ်လမ်တေႃႇပိူၼ်ႈ ၸႂ်ႁၢဝ်ႈ ၸႂ်ႁုၵ်ႉ ၸႂ်ႁၢႆႉၼႆႉ မၢင်ပွၵ်ႈၼႆႉ ၵွပ်ႈပိူဝ်ႈၸႂ်ႁုၵ်ႉ ၸႂ်ႁၢႆႉ ၸႂ်လမ် ၸႂ်ပွတ်းႁဝ်းၼႆႉ ႁႄႉလႄႈ ၵွပ်ႈႁဝ်းတႅပ်းတတ်းသဵၼ်ႈၸႂ် ႁဝ်းႁဵတ်းသင်သေလွင်ႈလွင်ႈ မိူဝ်ႈၽွင်းၼင်ႇၼၼ်ၵူၺ်းၼႆႉ ႁဵတ်းႁႂ်ႈၸၢတ်ႈပၢၼ်ႁဝ်းလူႉၵႂႃႇတင်းၸၢတ်ႈၵေႃႈမီးၶႃႈၼႃႇၼေႃႈ။ ၵွပ်ႈပိူဝ်ႈ ဢႃႇရူမ်ႇၶျူဝ်ႈဝုပ်ႉ ဢၼ်ထႆးၶဝ်ဝႃႈၼၼ်ႉၼေႃႈ ၸႂ်လမ်ၸူဝ်ႈၵႅပ်ႉၼၼ်ႉသေ ႁဝ်းႁဵတ်းသေမဵဝ်းမဵဝ်းလူင်းဢွၵ်ႇဝႆႉ မၼ်းတိူဝ်ႉတေႃႇၸၢတ်ႈပၢၼ်ႁဝ်း တေႃႇထိုင်ႁဝ်းပေႃးတၢႆၵေႃႈမီးၶႃႈၼႃႇၼေႃႈ။ ၵွပ်ႈၼႆ တီႈၼႆႈ ႁဝ်းဝႃႈ ႁဝ်းလူဝ်ႇလႆႈပဵၼ်ၵေႃႉဢၼ်မေႃပႂ်ႉတူၺ်းၸႂ်ႁဝ်းဢႃႈၼေႃႈ။ ပေႃးဢဝ်ပုတ်ႉထၸဝ်ႈဝႃႈၵေႃႈ ႁဝ်းလူဝ်ႇမီး လူဝ်ႇဢႃႇၼႃႇပႃႇၼသတိၼမ်ၼမ်ၼၼ်ႉၼေႃႈ၊ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၼမ်ၼမ်ၼၼ်ႉၼေႃႈ။ ဢၼ်ၼၼ်ႉ ႁဝ်းလူဝ်ႇယိူၼ်ႉၸႂ်ႁဝ်းႁႂ်ႈလႆႈၼၼ်ႉၶႃႈၼေႃႈ။ တူၺ်းၸိူင်ႉၼၼ် ပေႃးဝႃႈႁဝ်းႁဵတ်းၸိူင်ႉၼၼ်ၸိုင်ဝႃႈ လွင်ႈဢၼ်ႁဝ်းၵႆႉမေႃၸႂ်လမ် လွင်ႈဢၼ်ႁဝ်းၵႆႉလႆႈၵူဝ်ပိူၼ်ႈၸိူင်ႉၼႆ လွင်ႈဢၼ်ႁဝ်းပဵၼ်လွင်ႈ ဢမ်ႇပဵင်းပေႃးၸႂ်ၼိူဝ်ပိူၼ်ႈၸိူင်ႉၼႆၼႆႉ ဢၼ်ၼႆႉမၼ်းပွင်ႇဝႃႈ ႁဝ်းၵူဝ် ၵွပ်ႈပိူဝ်ႈႁဝ်းမီးၸႂ်ၵူဝ် ၵွပ်ႈပိူဝ်ႈႁဝ်းမီးၸႂ်ဝႃႈ ႁဝ်းဢမ်ႇလွတ်ႈၽေးၶႃႈ။ ဢၼ်ႁဝ်းၸႂ်လမ်ႁင်းၶဝ်ၼႆႉ ၵွပ်ႈပိူဝ်ႈဝႃႈ ႁဝ်းဝူၼ်ႉဝႃႈ ၶဝ်ႁဵတ်းၸိူင်ႉၼႆၼႆႉ မၼ်းမီးၽေးတေႃႇႁဝ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼႆ ႁဝ်းၵူဝ်မၼ်းၽေးဢၼ်ၼၼ်ႉၼႆႉ ႁဝ်းၸင်ႇလႆႈၸႂ်လမ်ၶႃႈ။ ဢၼ်ၼႆႉ မၢႆၼိုင်ႈ ႁဝ်းဝႃႈ မေႃပွႆႇဝၢင်းၼႆလႄႈ မေႃပႂ်ႉတူၺ်းၸႂ်ၼႆၸိုင် ဢၼ်ၼႆႉ ႁဝ်းတေၵႄႈၶႆၽၢႆႇပၢႆးၸႂ်ႁဝ်းၵႂႃႇလႆႈ ဢၼ်ၼိုင်ႈ။ သွင်မႃး မၼ်းဝႃႈ ႁဝ်းလူဝ်ႇမဵတ်ႉတႃႇတူဝ်ၸဝ်ႈၵဝ်ႇႁဝ်းၶိုၼ်း။ ပေႃးဝႃႈႁဝ်းၸႂ်လမ်မႃးႁေ ပေႃးဝႃႈႁဝ်း ၶဵင်ႇတႃႉတေႃႇတူဝ်ၸဝ်ႈၵဝ်ႇႁဝ်းၼႃႇပူၼ်ႉတီႈၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇၶိုၼ်း မဵတ်ႉတႃႇတူဝ်ၸဝ်ႈၵဝ်ႇႁဝ်းၶိုၼ်း။ မၢင်ပွၵ်ႈမီး ဢမ်ႇၸႂ်ႈၶႃႈ ႁဝ်းၵႂႃႇႁဵတ်းၵၢၼ်သင်ၵေႃႈဢမ်ႇဢွင်ႇ ႁဵတ်းဢၼ်ၼႆႉၵေႃႈသုမ်းပိူၼ်ႈ ဢဝ်ဢၼ်ၼၼ်ႉၵေႃႈသုမ်းပိူၼ်ႈ ၽေႇလိၵ်ႈၵေႃႈဢမ်ႇဢွင်ႇၼႆ ႁဝ်းၶိုၼ်းမႃးဝႃႈ ၼႆလေႃႇ မိူဝ်ႈပဵၼ်မႃးငိူဝ်ႈၼႆ မၢင်ပွၵ်ႈႁဝ်းၶိုၼ်းႁဵတ်းႁၢႆႉတူဝ်ႁဝ်းၶိုၼ်းၼႆ ထၢင်ႇလဵၵ်ႉၶိုၼ်း ဝႃႈႁင်းတူဝ်ၸဝ်ႈၵဝ်ႇႁဝ်းၶိုၼ်း ၶိုၼ်း ႁဵတ်းၼၼ်ၼႃႇၼေႃႈ။ တႄႉတႄႉမႃး ႁဝ်းလူဝ်ႇမဵတ်ႉတႃႇတူဝ်ၸဝ်ႈၵဝ်ႇႁဝ်းၶိုၼ်းဝႃႈ ၵူႈၵေႃႉၵူႈလွင်ႈ သိင်ႇဝႅတ်ႉလွမ်ႉတင်းသဵင်ႈ မၼ်းသမ်ႉပေႃးဢမ်ႇပွင်ႇၸႂ်ပၼ်ႁဝ်းဢႃႈ။ ႁဝ်းၵေႃႈၶိုၼ်းလူဝ်ႇပွင်ႇၸႂ်ပၼ်တူဝ်ၸဝ်ႈၵဝ်ႇႁဝ်းၶိုၼ်းဝႃႈ ႁဝ်းႁဵတ်းလီတီႈသုတ်းယဝ်ႉ။ ဢၼ်ႁႂ်ႈမၼ်းလီလိူဝ်ၼႆႉၵေႃႈ ႁဝ်းၶတ်းၸႂ်ယူႇ ၵေႃႈမၼ်းလီၵူၺ်းၼႆၼႃႇ။ ႁဝ်းလူဝ်ႇမဵတ်ႉတႃႇတူဝ်ၸဝ်ႈၵဝ်ႇႁဝ်းၶိုၼ်းၼႃႇၼေႃႈ။ ႁဝ်းလူဝ်ႇဝႆႉၸႂ်ၶႅင်ၶႅင် ႁႂ်ႈမဵတ်ႉတႃႇပၼ်တူဝ်ၸဝ်ႈၵဝ်ႇႁဝ်းၶိုၼ်း။ ယႃႇပေၵႂႃႇဝူၼ်ႉၶႅင်ၶိုၼ်း ဝူၼ်ႉၽိတ်းသေ တၢင်ႇတၢင်းၽိတ်းတူဝ်ၸဝ်ႈၵဝ်ႇၼမ်ၼမ်ၼၼ်ႉၵႂႃႇ။ ဢမ်ႇဝႃႈလွင်ႈသင်ၵေႃႈ ၼႆႉမၼ်းပွင်ႇဝႃႈ မဵတ်ႉတႃႇတူဝ်ၸဝ်ႈၵဝ်ႇၶိုၼ်းၼႆႉ လွၵ်းလၢႆးၵႄႈၶႆ ႁႂ်ႈၸႂ်ႁဝ်းယူႇလီၼၼ်ႉၵႂႃႇ။ သၢမ်မႃးၼႆႉ ႁဝ်းဝႃႈ ပိၼ်ႇတူၺ်းလၢႆးမၼ်း ပိၼ်ႇတူၺ်းလၢႆးမၼ်းၼႆႉ ပိူင်တႅၵ်ႈႁဝ်းဝႃႈ ႁဝ်းၵႂႃႇႁၼ်ဢီႈသင်ၵေႃႈယဝ်ႉ ပိူၼ်ႈႁဵတ်းဢၼ်ၼႆႉ ႁဝ်းႁၼ်ၼႃႇ ႁဝ်းၵေႃႈဢမ်ႇၸႂ်လီဝႃႈလႃႈၼေႃႈ။ ပိူၼ်ႈမႃးႁဵတ်းၵၢၼ် ပိူၼ်ႈႁဵတ်းၵၢၼ်ၵူၼ်းတင်းၼမ်ၼႆႉၼေႃႈ ၶဝ်ၸိူဝ်းၼႆႉ ႁဵတ်းဢဝ်ၸိုဝ်ႈဢဝ်သဵင်ၼႆႉ မၢင်ပွၵ်ႈၸႂ်ႁဝ်းဝူၼ်ႉၸိူင်ႉၼႆၼႃႇ။ ပေႃးၸႂ်ႁဝ်းဝူၼ်ႉၼႆ ႁဝ်းၵေႃႈပိၼ်ႇတူၺ်းလၢႆးၼႆႉၼေႃႈ။ ဢၼ်ၶဝ်မႃးႁဵတ်းၸိူင်ႉၼႆၼႆႉ ႁဵတ်းဢဝ်ၸိုဝ်ႈဢဝ်သဵင်တႄႉႁႃႉ။ ယဝ်ႉၶဝ်သမ်ႉလႆႈသင် ယဝ်ႉဢၼ်ၶဝ်မႃးႁဵတ်းဢဝ်ၸိူင်ႉၼႆ ၶဝ်လႆႈၶၢမ်ႇၺႃးဢဝ်ၸိူင်ႉၼႆၼႆသမ်ႉ ၵွပ်ႈပိူဝ်ႈသင်လႄႈ ၶဝ်ၸဝ်ႈသမ်ႉႁဵတ်းၸိူင်ႉၼႆလႃႇၼႆ ႁဝ်းၵေႃႈဝူၼ်ႉတူၺ်း ဝူၼ်ႉပၼ်လၢႆၽၢႆႇလၢႆပၢႆးတူၺ်း ႁဝ်းၵေႃႈပိၼ်ႇလၢႆးမၼ်းတူၺ်း ပိၼ်ႇပိူင်မၼ်းတူၺ်းၼၼ်ႉၼႃႇၼေႃႈ။ ႁဝ်းၼင်ႈဢဝ်တူၺ်းၵေႃႈ ႁဝ်းၶိုၼ်းလုၵ်ႉဢဝ်တူၺ်းတူၺ်းၼၼ်ႉၼႃႇ ၶိုၼ်းဝူၼ်ႉတူၺ်းထႅင်ႈတၢင်းၼႃႇၼေႃႈ။ မိူၼ်မၢင်ပွၵ်ႈ ႁဝ်းၵေႃႈယၢမ်ႈဝူၼ်ႉသေမဵဝ်းမဵဝ်းမႃးႁေ ယၢမ်ႈၶိုၼ်းလႅၵ်ႈလၢႆႈၵၢၼ်ဝူၼ်ႉႁဝ်းၶႃႈ။ မိူၼ်တၢင်းဝူၼ်ႉႁဝ်းၶႃႈယၢမ်ႈဝူၼ်ႉၼႃႇ ပေႃးတေႁဵတ်းၵၢၼ်ဢၼ်လႂ်ဢၼ်ၼိုင်ႈၼႆ ပေႃးတေႁဵတ်းၵၢၼ်လႂ်ဢၼ်ၼိုင်ႈၼႆ ႁႂ်ႈလႆႈၼမ်ႉမျၢတ်ႈၵွၼ်ႇ၊ ပေႃးဢမ်ႇလႆႈၼမ်ႉမျၢတ်ႈ ႁဝ်းဢမ်ႇႁဵတ်းၼၼ်ႉၼေႃႈ။ ၽိူဝ်ႇဝၢႆးၼႆႉမႃးၼႆၸိုင် ႁႂ်ႈမၼ်းလွတ်ႈၽေးၵွၼ်ႇ၊ ပေႃးဢမ်ႇလွတ်ႈၽေး ဢမ်ႇႁဵတ်းၼႆ။ ၽိူဝ်ႇဝၢႆးၼႆႉမႃးၼႆၸိုင် ႁႂ်ႈမၼ်းမီးၽွၼ်းလီတႃႇပိူၼ်ႈ ဢၼ်တၢင်းတႃႇႁဝ်းၵေႃႈ ႁႂ်ႈမီးၽွၼ်းလီၵွၼ်ႇ၊ ပေႃးဢမ်ႇၸႂ်ႈ ဢမ်ႇႁဵတ်း၊ ႁႃမျၢတ်ႈၵေႃႉလဵဝ် ဢမ်ႇႁဵတ်းၼႆ။ ၸႂ်ႁဝ်းၼႆႉ ပေႃးဝႃႈႁဝ်းမေႃဝူၼ်ႉလၢႆဢၼ်လၢႆဢၼ်ၼႆ ႁဝ်းမေႃပိၼ်ႇၵႂႃႇပိၼ်ႇမႃးၸိူင်ႉၼႆၸိုင် ဢၼ်ၼႆႉမၼ်းတေႁဵတ်းႁႂ်ႈႁဝ်းလႅၵ်ႈလၢႆႈမႃးၶႃႈ၊ မၼ်းတေႁဵတ်းႁႂ်ႈႁဝ်းလႅၵ်ႈလၢႆႈ ၸႂ်ႁဝ်းၼႆႉ မၼ်းတေယူႇပူင်ႇမၢၼ်ႇမႃးၶိုၼ်းၼႆၶႃႈၼေႃႈ။ ၵမ်းၼႆႉ သီႇမႃး မၼ်းဝႃႈ accepted your value ၼႆၼႃႇၼေႃႈ။ မၼ်းပွင်ႇဝႃႈ တၢင်းၸဵပ်းႁဝ်းၵေႃႈယဝ်ႉ တၢင်းၸႂ်ႁဝ်းၵေႃႈယဝ်ႉဢႃႇၼေႃႈ၊ ဢွၵ်းဢေႃတူဝ်ၸႂ်ႁဝ်း တင်းသဵင်ႈသဵင်ႈၼႆႉ ႁဝ်းတွင်ႈၸတ်းၵၢၼ်မၼ်း ႁႂ်ႈမၼ်းထုၵ်ႇတွင်ႈၶႃႈ။ ပိူင်တႅၵ်ႈမၼ်း ႁဝ်းၵႂႃႇၺႃး ႁဝ်းၵႂႃႇႁၵ်ႉသၢဝ်ၵေႃႉပႅတ်ႈႁဝ်းၼႆလႄႈ ပေႃးၼႆၼႆႉ ႁဝ်းတိုၼ်းၸဵပ်းဢေႃႈၶႃႈ၊ ႁဝ်းတိုၼ်းၸဵပ်းသေတႃႉၵေႃႈ ႁဝ်းသမ်ႉဝႃႈ ၵႃႈၶၼ်ႁဝ်းၸွင်ႇမၼ်းလူင်းဝႃႈ၊ မၼ်းဢမ်ႇလူင်းၶႃႈ၊ ႁဝ်းၵေႃႈတိုၵ်ႉပဵၼ်ၵေႃႉၼႆႉယူႇၶႃႈ၊ ႁဝ်းတိုၵ်ႉပဵၼ်ၵေႃႉၼႆႉယူႇ၊ ႁဝ်းတိုၵ်ႉမီးၶႃမီးမိုဝ်းမိူၼ်ၵဝ်ႇ၊ ႁဝ်းတိုၵ်ႉမီးပေႃႈမီးမႄႈ မီးၼႃႈႁေႃတေႃႇႁိူၼ်းႁဝ်းမိူၼ်ၵဝ်ႇတင်းမူတ်းၶႃႈ၊ ဢွၵ်းဢေႃႁဝ်းၵေႃႈတိုၵ်ႉမိူၼ်ၵဝ်ႇၶႃႈ၊ ၶူင်းသၢင်ႈၼႆႉ တင်းသဵင်ႈတိုၵ်ႉမိူၼ်ၵဝ်ႇ။ ပေႃးၸိူင်ႉၼႆၼႆႉ ႁဝ်းဝႃႈ ႁဝ်းၵေႃႈယႃႇပေယွမ်းတူဝ်ယွမ်းၶိင်းႁေလႄႈ ၼၼ်ႉႁဵတ်းဝႃႈ ၼၼ်ႉႁဵတ်းဝႃႈ ၵႂႃႇၵိၼ်လဝ်ႈမဝ်းတင်းဝၼ်းတင်းဝၼ်း ဢဝ်မႃးလူး မိူဝ်းႁေလူး လဝ်ႈၼႆႉၼႆ။ ပေႃးႁဝ်းၵႂႃႇႁဵတ်းၸိူင်ႉၼၼ်ၼႆၵေႃႈ မၼ်းပွင်ႇဝႃႈ ႁဝ်းဢမ်ႇယိပ်းၵမ်ၵႃႈၶၼ်တူဝ်ႁဝ်းလႆႈလီ။ ဢၼ်ၼႆႉၶဝ်ဝႃႈ accepted your value ၼၼ်ႉၶႃႈၼေႃႈ။ ႁဝ်းလူဝ်ႇလႆႈႁဵတ်းၸိူင်ႉၼၼ်။ ပေႃးဝႃႈႁဝ်း မိူၼ်ၸိူင်ႉပိူၼ်ႈလႃႇႁဝ်းလႄႈ ပေႃးပိူၼ်ႈလႃႇႁဝ်းၼႆ ႁဝ်းၵေႃႈၵႂႃႇမၢင်ႇၶိုၼ်းၵမ်းလဵဝ် မႃးလႃႇၵဝ်ႁႅင်း မႂ်းပဵၼ်ၽႂ် မႂ်းလဵင်ႉၶဝ်ႈၵေႃႈ တေၵႂႃႇ ပေႃးႁဝ်းၵႂႃႇလၢတ်ႈၸိူင်ႉၼၼ်ၼႆ မၼ်းၵေႃႈဢမ်ႇထူးႁၢင်ႈႁႃႉၼေႃႈ။ ပေႃးမၼ်းလႃႇႁဝ်းၵေႃႈ ယိူၼ်ႉဝႆႉၵမ်း ၼၼ်ႉၼႃႇၼေႃႈ၊ ႁဝ်းယိူၼ်ႉဝႆႉ ယိပ်းၵႃႈၶၼ်ႁဝ်းဝႆႉ ၵဝ်ဢမ်ႇၵိုင်ႇလီၵႂႃႇလႃႇမၼ်း။ သေတီႈမၼ်းသမ်ႉပေႃးငႅမ်ႉၼႃႇ ၵဝ်ႁဝ်းတေၵႂႃႇငႅမ်ႉၸွမ်းမၼ်းႁဵတ်းသင် ႁဝ်းလူဝ်ႇဝႃႈၸိူင်ႉၼၼ်ၶႃႈၼႃႇ။ ပေႃးၼၼ် ႁဝ်းၵေႃႈ ယႃႇပေပၢႆႈ ႁဝ်းလူဝ်ႇမေႃယိပ်းၵမ်လွင်ႈၸိူင်ႉၼႆၶႃႈၼေႃႈ၊ တေႃႇသူႈၸွမ်းလွင်ႈဢၼ်မၢၼ်ႇမႅၼ်ႈၸိူင်ႉၼႆ။ ၸၢမ်းဝႃႈႁဝ်းပၢႆႈပၼ်ႁႃၼၼ်ႉၼႆၸိုင် ဢၼ်ၼႆႉႁဝ်းတေဢမ်ႇသုတ်းသဵင်ႈဢီႈပွၵ်ႈၶႃႈၼေႃႈ၊ ဢမ်ႇသုတ်းသဵင်ႈဢီႈပွၵ်ႈၶႃႈ၊ ဢမ်ႇသုတ်းသဵင်ႈဢီႈပွၵ်ႈ။ မိူၼ်ၸိူင်ႉပိူၼ်ႈ မိူၼ်ၸိူင်ႉဝႃႈ ၶႃႈဝႃႈမိူဝ်ႈၸဝ်ႉၼႆႉ ႁဝ်းၵႂႃႇႁၵ်ႉသၢဝ် သၢဝ်ပႅတ်ႈႁဝ်းၵႂႃႇၼႆႉ ႁဝ်းၵႂႃႇပၢႆႈမၼ်းၼႆလႄႈ တီႈဢၼ်မီးမၼ်းၼႆႉၵေႃႈ ဢမ်ႇၶႂ်ႈယူႇႁႂ်ႈဝႃႈၼႆလႃႈၼေႃႈ၊ ပၢႆႈမၼ်းၼႆႉ လိူၵ်ႈလိူၵ်ႈမၼ်းသမ်ႉၶႂ်ႈယူႇၸွမ်းႁဝ်း တီႈဢၼ်သမ်ႉတိုၵ်ႉၵႂႃႇလႆႈၺႃးၵၼ်ထႅင်ႈၼၼ်ႉၼေႃႈ၊ လိူဝ်ၸႂ်ထႅင်ႈၵေႃႈၼေႃႈ၊ ႁဝ်းၵေႃႈတေပၢႆႈထႅင်ႈၼႆၵေႃႈ မၼ်းပၢႆႈတီႈၵၼ်ၼႆႉ ၶႃႈယၢမ်ႈလၢတ်ႈၼႄပွင်ႇဝႃႈ လွင်ႈၸဝ်ႈဢႃႇၼၼ်ႇတႃႇလႄႈ ၽြႃးပဵၼ်ၸဝ်ႈ ၵႂႃႇတုင်းသွမ်းၼႂ်းဝၢၼ်ႈၼႂ်းသူၼ်ပိူၼ်ႈတီႈၼိုင်ႈၼၼ်ႉႁေ ၽိူဝ်ႇၵႂႃႇတုင်းသွမ်းၼႆလႄႈ ပိူၼ်ႈလွင်းသွမ်း ပိူၼ်ႈလွင်းသွမ်းၼႆ ၸဝ်ႈဢႃႇၼၼ်ႇတႃႇၼႆႉဝႃႈ ဢူဝ်း ၼႆဝႃႈ ၽြႃးပဵၼ်ၸဝ်ႈၶႃႈ ႁဝ်းတႃႉႁဝ်းၵႂႃႇတၢင်ႇတၢင်းလႃႈ မႃးတၢင်းၼႆႉတိၵ်းတိၵ်းၼႆ ပိူၼ်ႈၼမ်လွင်းႁဝ်းၶႃႈ ႁဝ်းလီဢၢႆပိူၼ်ႈၼႆႉ။ ၸဝ်ႈဢႃႇၼၼ်ႇတႃႇ တိုၵ်ႉပဵၼ်ၵူၼ်းယူဝ်းယူဝ်း ပုထုၸိၼ်ႇၼႆႉၶႃႈ။ လႄႈ ဢၼ်ပုတ်ႉထၸဝ်ႈၶိုၼ်းဝႃႈ ပေႃးဝႃႈႁဝ်းၵႂႃႇတၢင်ႇတီႈလႂ် ပိူၼ်ႈသမ်ႉလွင်းသွမ်းႁဝ်းထႅင်ႈလူး ႁဝ်းၵေႃႈၵႂႃႇတၢင်ႇတီႈထႅင်ႈၶႃႈ။ ပေႃးၼၼ်ၼႆ တေလႆႈပၢႆႈတိၵ်းတိၵ်းလူးၼႆ။ ပေႃးပၢႆႈတိၵ်းတိၵ်းၸိူင်ႉၼၼ် ပၢႆႈပေႃးၸွတ်ႇဝၢၼ်ႈၸွတ်ႇမိူင်းၵေႃႈ မၼ်းၸေးလၢႆၼႆ။ ပိူၼ်ႈလွင်းၵေႃႈယဝ်ႉ လွင်းၵေႃႈယဝ်ႉ ႁဝ်းတေလႆႈၵႂႃႇၸွမ်းၼင်ႇဢၼ်ႁဝ်းမီး ယိူင်းဢၢၼ်းႁဝ်းၼၼ်ႉသေ ၵႂႃႇတိၵ်းတိၵ်း။ မိူဝ်းၼႃႈထႃႈပၢႆမႃး ႁဝ်းယူတ်းယႃပၼ်လႆႈ လွင်ႈသေႃးၵ ပရိတေႇဝ ပိူၼ်ႈၵႃႈႁိုဝ်ၵေႃႈ ႁဝ်းပဵၼ်တီႈပိုင်ႈဢိင် ၽၢႆႇပၢႆးၸႂ်ပိူၼ်ႈၵႃႈၼၼ်ႉလႄႈ ၵၢၼ်ငၢၼ်း လွင်ႈလေႃးၵုတ်ႉတရႃႇၼႆႉၵေႃႈ ၸင်ႇတေဢွင်ႇမၢၼ်ၼႃႇ။ ပုတ်ႉထၸဝ်ႈလၢတ်ႈၸိူင်ႉၼႆ ပၼ်တီႈဢၼ်ၸဝ်ႈဢႃႇၼၼ်ႇတႃႇၶႃႈၼႃႇၼေႃႈ။ ႁဵတ်းၼႆ ဢမ်ႇလူဝ်ႇပၢႆႈၶႃႈၼေႃႈ။ ပေႃးၼႆ ႁုပ်ႈၸူးၶိုၼ်းဝႃႈ တႃႇတေယူတ်းယႃပၼ်ႁဝ်း ႁဝ်းၶိုၼ်းမီး mental health, profit mental health ၼၼ်ႉၵေႃႈ fit mental health ႁဝ်းမီးႁႅင်းၸႂ်ႁဝ်း ပၢႆးယူႇလီၸႂ်ႁဝ်း ႁိုင်ၶႅမ်ႉၼႆႉ ၼိုင်ႈ ႁဝ်းၶႃႈလူဝ်ႇလႆႈမေႃမီးသတိ မေႃမီးသတိ မေႃတူၺ်းၸွမ်း လွင်ႈဢၼ် ၸႂ်ႁဝ်းတေႁွၼ်ႉ တေမႆႈ တေမီးလေႃးၽ တေႃးသ မေႃးႁ တေဢမ်ႇမီးတီႈပွင်ႇၵႂၢမ်းမၢႆၸိူဝ်းၼၼ်ႉၵေႃႈ လူဝ်ႇလႆႈႁၢမ်ႈသီးမၼ်းႁႂ်ႈလႆႈ မီးသတိပႂ်ႉတူၺ်းမၼ်း။ သွင် မႅတ်ႉတႃႇတေႃႇတူဝ်ၵဝ်ႇ ယႃႇပေသမ်ႉတိူမ်းတူဝ်ၸဝ်ႈၵဝ်ႇ ယႃႇပေဝူၼ်ႉၽိတ်းလွင်ႈတူဝ်ၸဝ်ႈၵဝ်ႇ ယႃႇပေဝႃႈၶိုၼ်းမႄးဝႃႈႁၢႆႉတေႃႇတူဝ်ၸဝ်ႈၵဝ်ႇ တေၵႂႃႇၸိူဝ်းၼႆႉၶႃႈၼႃႇၼေႃႈ။ ႁဝ်းဝႃႈ ၶေႃႈသၢမ်တႄႉၵေႃႈ ႁဝ်းဝႃႈ ပိၼ်ႇတူၺ်းလၢႆးမၼ်း လႅၵ်ႈတူၺ်းလၢႆးမၼ်း ဢၼ်ႁဝ်းတွၼ်ႉဝူၼ်ႉတွၼ်ႉယၢမ်ႈၼႆႉလႄႈ ၸႂ်သုၵ်ႉသီႉသုၵ်ႉသၵ်ႉ ဢူဝ်ႈ သေႇသေႇၼၼ်ႉ လႅၵ်ႈတူၺ်းလၢႆးမၼ်းတူၺ်း။ ပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉတီႈႁိူၼ်းၶႃႈၶဝ် မီးၵူၼ်းထဝ်ႈႁၼ် ၼၢႆးၶႃႈၶဝ်ၼႆႉ ပေႃးမၼ်းၼႆႉ ဢွႆႇမူၼႆႉ မၼ်းၵေႃႈဝႃႈႁင်းမူ၊ မၼ်းၼႆႉ ဢွႆႇၵႆႇ မၼ်းၵေႃႈဝႃႈႁင်းၵႆႇ။ ပေႃးမိူၼ်တႃႇႁဝ်းဝႃႈ ပွၵ်ႈႁႅင်းဢႃႈ မူဢႃႈ ၵႆႇဢႃႈ ပေႃးမိူၼ်မိူဝ်ႈလဵဝ် ႁဝ်းၵေႃႈလၢႆႈလၢႆႈမၼ်းၶႃႈဝႃႈ ဢလူဝ်း ၼၢႆးႁဝ်းၼႆႉ လၢတ်ႈတေႃႇမူၵေႃႈပဵၼ် လၢတ်ႈတေႃႇၵႆႇၵေႃႈပဵၼ်၊ ႁဝ်းၵေႃႈၶူဝ်ယုမ်ႉႁႂ်ႈၼႆၵေႃႈ ယဝ်ႉ မၼ်းၵေႃႈမီးပၼ်ႁႃ မၼ်းၵႆႉဝႃႈ မၼ်းၵေႃႈဝႃႈ ႁဝ်းၵေႃႈႁဵတ်းၵႂႃႇၼႆ မၼ်းၵေႃႈလီၼႃႇ ၵေႃႈလီႁၵ်ႉမဵဝ်းၼႃႇ ၵေႃႈမၼ်းၵေႃႈပဵၼ်ပၼ်ႁႃသင်ၼေႃႈ ၵေႃႈယဝ်ႉၶႃႈၼႃႇ။ ၸိူင်ႉၼၼ်ၶႃႈ လႅၵ်ႈလၢႆႈမၼ်းၵွၼ်ႇၼေႃႈ။ ဢၼ်ၼႆႉ သီႇၼႆႉၵေႃႈ မိူၼ်ၸိူင်ႉမိူဝ်ႈၸဝ်ႉဝႃႈၼေႃႈ ႁဝ်းသမ်ႉတေမႃးပွႆႇပႅတ်ႈ ၵွပ်ႈပိူဝ်ႈႁဝ်းတေမႃးလူတ်းယွမ်းၵႃႈၶၼ်ႁဝ်း ၵွပ်ႈပိူဝ်ႈသေလွင်ႈလွင်ႈ ဢၼ်ပိူၼ်ႈဝႃႈႁင်းႁဝ်းၵေႃႈလီ ဢၼ်ပိူၼ်ႈၽႃႈပႅတ်ႈႁဝ်းၵႂႃႇၵေႃႈလီ ဢၼ်ပိူၼ်ႈထၢင်ႇၸိူဝ်းၼၼ်ႉၵေႃႈလီ ႁဝ်းသမ်ႉတေပၢႆႈႁႅင်း တီႈတႄႉတႄႉ ႁဝ်းၵေႃႈတိုၵ်ႉပဵၼ်ႁဝ်းတႃႇသေႇၵူၺ်းၼေႃႈ။ ၼႆႉမၼ်းပဵၼ်ၸိူင်ႉၼႆသေ မီးသီႇၶေႃႈၼႆႉၶႃႈ ၼမ်ၼႃႇၶႃႈၼေႃႈ ၵမ်းတေသုၵ်ႉသၵ်ႉမူတ်းၶႃႈ ၶေႃႈမုၼ်းၵေႃႈၼေႃႈ။ ပေႃးၼႆ ဝၼ်းမိူဝ်ႈၼႆႉ ၸၢမ်းထၢမ်ၶေႃႈထၢမ်မႃးလႆႈထႅင်ႈသွင်ၶေႃႈၶႃႈ။ ပေႃးထႅင်ႈသွင်ၶေႃႈ ႁဝ်းၶႃႈလိုဝ်ႈၶႃႈၼေႃႈ 10 မူင်းၶိုင်ႈၵေႃႈ လိုၵ်ႉၼႃႇၶႃႈ။ ဢၢင်ႈတွႆႇတိင်ႇၵမ်းၵေႃႈ မၼ်းလိုၵ်ႉဢဝ်ၶႃႈ မၼ်းလိုၵ်ႉဢဝ် ဢမ်ႇၶႂ်ႈတွႆႇၶႃႈၼေႃႈ။ ၵွႆးၶိုၼ်း တၢင်ႇဝၼ်း ၵွႆးၶိုၼ်းတွႆႇတိင်ႇ ႁွင်ႉၵႂၢမ်းလဵၼ်ႈၼမ်ၵၼ်ၵမ်းၶႃႈၼေႃႈ။ ႁူဝ်ၶေႃႈမၼ်းဝႃႈႁိုဝ်ၶႃႈ ၶမ်ႈၼႆႉ ဢမ်ႇတၼ်းၶိုတ်းမိူဝ်ႈတႄႇမၼ်းၼေႃႈ။ ႁူဝ်ၶေႃႈမၼ်းၼႆႉပဵၼ် ၶၢဝ်ႇၵူၼ်းၼႆႉ ယူႇဝႆႉၵႄႈသူပ်းၵႄႈပၢၵ်ႇၵူၼ်းၶႃႈ။ ၶၢဝ်ႇၵူၼ်းၼႆႉ ယူႇဝႆႉၵႄႈသူပ်းၵႄႈပၢၵ်ႇၵူၼ်း။ ပေႃးဝႃႈႁဝ်းႁဵတ်းသင်ၼႆၵေႃႈ ၵူၼ်းတေၶိုၼ်းသိုပ်ႇၶႆႈသိုပ်ႇၶႆႈလႄႈ မၼ်းတေၶိုၼ်းၼမ်မႃးႁူႉမႃးၼၼ်ႉၶႃႈၼေႃႈ။ သင်ဝႃႈသေၵေႃႉၵေႃႉ မိူၼ်ၼင်ႇၵေႃႉႁၵ်ႉႁဝ်း လႆႈယူႇမႃးၼႂ်းၼႃႈႁိူၼ်းသုၵ်ႉသၵ်ႉလႄႈ ထုၵ်ႇပေႃႈမႄႈၶဝ် ပေႃႉပေႃႉႁႅမ်ႁႅမ် မႃးၸဵမ်လဵၵ်ႉ ဢဝ်ပၢႆးၸႂ်မၼ်းဢမ်ႇလီၸိုင် ယူႇတီႈႁဝ်းသေ ၸၢင်ႈဢဝ်လွၵ်းလၢႆးၸိူင်ႉႁိုဝ်သေ ယူတ်းယႃပၼ်မၼ်းၶႃႈ။ ႁဝ်းဝႃႈ ၵူၼ်းၼိုင်ႈၵေႃႉၼႆႉ ပေႃးထႃႈ မၼ်းလႆႈထုၵ်ႇၺႃးမႃး လူၺ်ႈလွင်ႈတူဝ်ၵေႃႈလီ လူၺ်ႈလွင်ႈသူပ်းသဵင်ၵေႃႈလီ လူၺ်ႈလွင်ႈဢွၵ်းဢေႃၵေႃႈလီၼႆႉ မၼ်းလႆႈထူပ်းမႃးသေလွင်ႈလွင်ႈၼၼ်ႉၸိုင် ႁဝ်းတေဢဝ်သင်ၶိုၼ်းၵႄႈၶႆၼႆႉ ဢၼ်ၸၢႆးမိူင်းဝၼ်းလၢတ်ႈမႃးၼႆႉၵေႃႈ ဢိင်ပိုင်ႈၼိူဝ်တီႈၼႆႈၶႃႈၼႃႇၼေႃႈ။ ႁဝ်းတေလႆႈဢဝ်သင်ၵႄႈၶႆၼႆႉၵေႃႈ ႁဝ်းဝႃႈ ၼင်ႇႁိုဝ်မၼ်းတေဢမ်ႇဝူၼ်ႉဝႃႈမၼ်းမီးၵႃႈၶၼ်ၼၼ်ႉ ႁဝ်းၵေႃႈၶိုၼ်းလၢတ်ႈပၼ်မၼ်း ႁႂ်ႈပွင်ႇၸႂ်ၼၼ်ႉၼေႃႈ။ ယဝ်ႉၵေႃႈ ႁဝ်းယူႇၽၢႆႇမၼ်းတႃႇသေႇၼၼ်ႉၼႃႇ ယူႇၽၢႆႇမၼ်းတႃႇသေႇဝႃႈ မီးၽႂ်ၶဝ်ႈၸႂ်သူၵေႃႈ ႁဝ်းၶဝ်ႈၸႂ်ၼေႃႈ။ လွင်ႈၸိူင်ႉၼၼ်ၸိူင်ႉၼၼ်ၼႆႉ ႁဝ်းလူဝ်ႇမေႃထွမ်ႇပၼ် ဢၼ်မၼ်းလၢတ်ႈႁဵမ်ၵႃႈ လူဝ်ႇမေႃထၢမ်ထိုင် တၢင်းႁၼ်ထိုင်မၼ်းႁေ ထွမ်ႇထိုင် တၢင်းႁၼ်ထိုင်မၼ်းႁေ ၶိုၼ်းလၢတ်ႈၵႄႈၶႆၸွႆႈမၼ်းဝႃႈ ၸၢမ်းဝႃႈ ဢၼ်ၶဝ်ႁဵတ်းၸိူင်ႉၼၼ်ၼႆႉ မၼ်းထုၵ်ႇမႅၼ်ႈႁႃႉ မၼ်းထုၵ်ႇမႅၼ်ႈႁႃႉ ၼႆၼၼ်ႉ ၶဝ်တေဢမ်ႇဝူၼ်ႉ။ ပိူၼ်ႈလူး ၸင်ႇႁဵတ်းၸိူင်ႉၼၼ်၊ ပေႃႈမႄႈတၢင်ႇၵေႃႉလူး ၸင်ႇႁဵတ်းၸိူင်ႉၼၼ် တေႃႇလုၵ်ႈပိူၼ်ႈၼႆ။ ပေႃးပိူၼ်ႈႁဵတ်းၼၼ်ၵေႃႈ ပွင်ႇဝႃႈ ႁဝ်းၺႃးမႃးၼၼ်ႉၵေႃႈ တၢင်းႁဝ်းတႄႉၵေႃႈ ပေႃးထႃႈႁဝ်းမီးၼမ်ႉၸႂ်လီ ႁဝ်းတေဝႃႈ မီးဝူတ်ႈဝဵၼ်းသင်ၵေႃႈ ႁႂ်ႈမၼ်းပေႇၸၢတ်ႈၼႆႉလႃႇ ၼႆၼႃႇ။ ဢၼ်ၼၼ်ႉၵေႃႈ ၶႂ်ႈၸႂ်ႈၵေႃႈ တေၸႂ်ႈ ၽၢႆႇသႃႇသၼႃႇမၼ်းၵေႃႈ တေၸွႆႈလႆႈ မွၵ်ႈၵႃႈၼၼ်ႉယူႇၶႃႈ။ လႄႈၵေႃႈ ပိူဝ်ႈႁဝ်းမီးဝူတ်ႈမီးဝဵၼ်းၼႆၼၼ်ႉၵေႃႈ တေၸႂ်ႈ ၶႂ်ႈၸႂ်ႈၵေႃႈ တေၸႂ်ႈ။ ၵူၺ်းၵႃႈ ဢၼ်ပိူင်ပဵၼ်ဢၼ်တႄႉမၼ်းတႄႉၵေႃႈ ဢၼ်ပူၼ်ႉမႃး မၼ်းၵေႃႈပူၼ်ႉမႃးယဝ်ႉ။ ဢၼ်မိူဝ်ႈလဵဝ်ၼႆႉ ႁဝ်းပူၼ်ႉလွင်ႈလပ်းသိင်ႇၼၼ်ႉလူင်မႃးသေ ႁဝ်းဝႃႈ တႃႇတေၶိုၼ်းၵႄႈၶႆပၼ်မၼ်း ဢဝ်လွၵ်းလၢႆးလႂ်ၸိူင်ႉႁိုဝ်သေ ၵႄႈၶႆၼႆတႄႉ ႁဝ်းဝႃႈ ယူႇတီႈႁဝ်းသေ ႁဝ်းဝႃႈ ထွမ်ႇပၼ်မၼ်း ယဝ်ႉၵေႃႈ ယူႇတီႈႁဝ်းသေ ႁဝ်းဝႃႈ ႁႂ်ႈမၼ်းမေႃလိုမ်းပႅတ်ႈလွင်ႈဝၼ်းလင်။ လွင်ႈဝၼ်းလင်ၼႆႉ ႁဝ်းလိုမ်းပႅတ်ႈမၼ်းဢမ်ႇလႆႈၼေႃႈၶႃႈ၊ မၼ်းလိုမ်းၶႃႈ မၢင်လွင်ႈၼႆႉ။ ၵူၺ်းၵႃႈ ႁဝ်းယႃႇပေဝူၼ်ႉထိုင်မၼ်းလႆႈ။ ႁဝ်းၵိုတ်းလိုဝ်ႈပႅတ်ႈလွင်ႈဝူၼ်ႉထိုင်မၼ်း၊ ႁဝ်းဢမ်ႇလူဝ်ႇၵႂႃႇဝူၼ်ႉထိုင်မၼ်း ဢဝ်သဵင်ႈၶၢဝ်းယၢမ်းၸွမ်းလွင်ႈဢၼ်ၼၼ်ႉၵႂႃႇတိၵ်းတိၵ်းၼႆႉ ၼႆႉမၼ်းလႆႈၶႃႈ။ ၵမ်းၼႆႉ တီႈၼႆႈ ဢဝ်တၢင်းႁၼ်ထိုင်ၶႃႈဝႃႈတႄႉၵေႃႈ ပေႃးဝႃႈ ႁဝ်းတေဢဝ်လွၵ်းလၢႆးၸိူင်ႉႁိုဝ်သေ ယူတ်းယႃၼၼ်ႉတႄႉၵေႃႈ ၼိုင်ႈတႄႉၵေႃႈ ထွမ်ႇပၼ်မၼ်း၊ သွင်တႄႉၵေႃႈ မၼ်းႁၼ်ထိုင်ၸိူင်ႉႁိုဝ်ၼႆ ႁဝ်းၶိုၼ်းလၢတ်ႈၼႄမၼ်း ႁႂ်ႈမၼ်းၶိုၼ်းမီးၼမ်ႉၸႂ်ပၵတိမႃး ယူတ်းယႃပၼ် ၼင်ႇလွၵ်းသီႇလၢႆးဢၼ်လၢတ်ႈၼၼ်ႉၼႆႉ ႁႂ်ႈမၼ်းမီးၼမ်ႉၸႂ်ပၵတိမႃး တႅၼ်းတီႈမၼ်းတေသမ်ႉတိူမ်းတူဝ်မၼ်း မၼ်းၵေႃႈဢမ်ႇသမ်ႉတိူမ်း မၼ်းၵေႃႈပိၼ်ႇလၢႆးဝူၼ်ႉမၼ်း ယဝ်ႉၵေႃႈ မၼ်းၵေႃႈဝႆႉၵႃႈၶၼ်တူဝ်ၸဝ်ႈၵဝ်ႇမၼ်းၶိုၼ်းၼႆ။ ပေႃးၸိူင်ႉၼၼ် ႁိုင်မႃးၼႆ မၼ်းၵေႃႈ ၶႃႈဝႃႈတႄႉ မၼ်းၵေႃႈတေၸၢင်ႈၶႅၼ်းမႃးလႆႈၸွမ်းၼင်ႇဢၼ် ပေႃးဝႃႈမၼ်းလႆႈထုၵ်ႇႁဵတ်းၵႂႃႇ ထုၵ်ႇၽိုၵ်းၵႂႃႇတိၵ်းတိၵ်းၶႃႈၼေႃႈ။ ၼႂ်းပၢႆးၸႂ်တႄႉၶဝ်ဝႃႈ ၼႂ်းပၢႆးၸႂ်တႄႉၶဝ်ဝႃႈ ပေႃးၶဝ်လႆႈလၢတ်ႈလွင်ႈဢၼ်ၶဝ်မီးဝႆႉၼၼ်ႉတႃႇသေႇၼႆၸိုင် ၶဝ်တေၸႂ်လီၶိုၼ်ႈမႃးႁေ ၶဝ်တေဝူၼ်ႉဝႃႈ မီးၵူၼ်းၵေႃႉဢၼ်ၶဝ်ႈၸႂ်ၶဝ် ၶဝ်ႈၸႂ်လွင်ႈဢၼ်ၶဝ်ပဵၼ် ၶဝ်ထူပ်းဝႃႈမၼ်းႁၢင်ႈႁၢႆႉၵႃႈႁိုဝ်ၼၼ်ႉမႃးႁေၼႆ ၶဝ်တေၸႂ်ၼိမ်လူင်းၵႂႃႇၼႆ။ ပေႃးၶဝ်ၸႂ်ၼိမ်လူင်းၵႂႃႇၼၼ်ႉၼႆ ႁဝ်းၶိုၼ်းထၢမ်တူၺ်းၶဝ်ဝႃႈ သမ်ႉပဵၼ်ႁိုဝ် သမ်ႉတေၶႂ်ႈႁိုဝ်ၼႆ ၶဝ်ၵေႃႈတေပၼ်ၶေႃႈတွပ်ႇမႃးဝႃႈ ၶႂ်ႈႁိုဝ် ဝူၼ်ႉဝႃႈပဵၼ်ဝူတ်ႈပဵၼ်ၵၢမ်ႇၵူၺ်း။ ႁဝ်းၵေႃႈဢမ်ႇဝႃႈသင်။ မိူဝ်ႈလဵဝ်ၼႆႉ ဢၼ်ၵူၼ်းႁဵတ်းႁင်းႁဝ်းၸိူဝ်းၼၼ်ႉၵေႃႈ ႁဝ်းၵေႃႈၶိုၼ်းၸွႆႈထႅမ်ၶဝ် မိူၼ်ပီႈမိူၼ်ၼွင်ႉၸိူဝ်းၼၼ်ႉၸိူဝ်းၼႆႉယူႇၼႃႇ။ ၶဝ်ပိူင်လူင်မၼ်းတႄႉ ႁဝ်းတေလႆႈထွမ်ႇပၼ်ၶဝ်၊ သွင်မႃးတႄႉၵေႃႈ ႁဝ်းတေလႆႈၸွႆႈၵႄႈၶႆပၼ်ၶဝ်။ ပေႃးမိူဝ်ႈၶဝ်ဝူၼ်ႉၽိတ်း မိူဝ်ႈၶဝ်ဝူၼ်ႉႁၢဝ်ႈႁႅင်းၼၼ်ႉၼႆႉ ႁဝ်းၵေႃႈၶိုၼ်းတိုတ်ႉၸၼ်ဝႃႈ တႅၼ်းတီႈတေႁဵတ်းၸိူင်ႉၼၼ်ၼႆႉ ႁဝ်းႁဵတ်းၸိူင်ႉၼႆ၊ တႅၼ်းတီႈတေဝူၼ်ႉသဵင်ႈၶၢဝ်းယၢမ်းၸိူင်ႉၼၼ်ၼႆႉ ႁဝ်းႁဵတ်းၸိူင်ႉၼႆၼႆႉ မၼ်းလီဢေႃႈၼႆ။ ဢၼ်တေသိုပ်ႇၵႂႃႇထႅင်ႈၼၼ်ႉၼႆၸိုင် ပေႃးဝႃႈႁဝ်းပဵၼ်ၵူၼ်းဢၼ်ၸႂ်တူၵ်းဝႆႉ ၸႂ်လူႉၸႂ်သဵင်ႈဝႆႉၼၼ်ႉၼႆ မၼ်းတေၸၢင်ႈပႃးၸိူဝ်ႉပႃးၽၼ်းၵႂႃႇထိုင်လုၵ်ႈႁဝ်းလၢင်းႁဝ်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉလွင်ႈယႂ်ႇၼႆ ၶဝ်ၵေႃႈတေယိူၼ်ႉလႆႈသေ ႁဵတ်းပၼ်တွၼ်ႈတႃႇၵေႃႉဢၼ်ၶဝ်ႁၵ်ႉၶႃႈ။ ပေႃးၼၼ် ႁႂ်ႈလီသုတ်းတႄႉၵေႃႈ ဢဝ်လွၵ်းလၢႆးဢၼ် ပေႃးပဵၼ်လႆႈၵေႃႈ ႁႂ်ႈၶဝ်မီးလွင်ႈယုမ်ႇယမ်တူဝ်ၶဝ်ၼမ်ၼမ်ၼၼ်ႉ ႁႂ်ႈၶဝ်လူပၼ်လိၵ်ႈဢၼ်တေပၼ်ႁႅင်းၸႂ်ၶဝ်ၼမ်ၼမ်ႁႅမ်ၵႃႈ ႁႂ်ႈၶဝ်ယႃႇပေပေႃးတၼ်းၶႃႈၼေႃႈ။ ႁႂ်ႈၶဝ်မီးၵၢၼ်ဢၼ်ၼိုင်ႈ ဢၼ်ၼိုင်ႈ ဢၼ်ၼိုင်ႈၸိူင်ႉၼႆ။ ပေႃးဝႃႈၶဝ်မီးၵၢၼ်ဢၼ်ၼိုင်ႈၼိုင်ႈၼႆ ၶၢဝ်းယၢမ်းၶဝ်တေမူတ်းၸွမ်းၵၢၼ်ၼေႃႈ။ ပေႃးဝႃႈပဵၼ်ၵူၼ်းမီးၼႃႈႁိူၼ်းၼႆၵေႃႈ ၶၢဝ်းယၢမ်းၶဝ်တေမူတ်းၸွမ်းလုၵ်ႈလၢင်းလၢၼ်ၵႂႃႇၸိူင်ႉၼၼ်သေ ယႃႇပေႁႂ်ႈၶဝ်ႁိူဝ်ႉပူၼ်ႉတီႈၶႃႈ။ ယဝ်ႉၵေႃႈ ႁႂ်ႈမၼ်းမႅၼ်ႈဢဝ်ၼၼ်ႉ ႁဝ်းလူဝ်ႇလႆႈတမ်းဝၢင်းၽႅၼ်ပၼ်ၶဝ်ၸွမ်းဢိတ်းၸိူင်ႉၼၼ်ၼႆ ပေႃးလိုၼ်းလၢႆးဝၢႆးမႃးၼၼ်ႉၼႆ ၶဝ်တေလီၶိုၼ်ႈမႃးၶႃႈ။ ၶဝ်တေႁူႉႁၼ်ထိုင်ၵႃႈၶၼ်တူဝ်ၶဝ်ဝႃႈ ဢေႃႈ ၵႃႈၶၼ်တူဝ်ၶဝ်ၼႆႉ ၶဝ်လႆႈလတ်းၽၢၼ်ႇၸိူင်ႉႁိုဝ်မႃးၵေႃႈလီၼႆ ၶဝ်ဢမ်ႇပဵၼ်သင် ၶဝ်ၶိုၼ်းတေၶိုၼ်းယုၵ်ႉလႆႈၶိုၼ်းၶႃႈၼႃႇၼေႃႈ။ ဢၼ်ၼႆႉႁဝ်းဝႃႈၼၼ်ၶႃႈၼေႃႈ။ ဢိင်ပိုင်ႈၼိူဝ်လွင်ႈၼႆႉသေ ႁဝ်းဝႃႈၼၼ်ၶႃႈ။ ယွၼ်းတွပ်ႇၼင်ႇၼၼ်ၶႃႈၼေႃႈ။ တဵမ်ထူၼ်ႈလီၼႃႇၶႃႈ။ ၶွပ်ႈၸႂ်ၼမ်ၼမ်ၶႃႈၼေႃႈ။ ၼႆႉပဵၼ် ဢေႇပရိူဝ်ႇ ၶုၼ်းၶဝ်ဝႃႈမႃးၼႃႇၼေႃႈၶႃႈ။ ႁဝ်းၵေႃႈယင်းဢမ်ႇႁူႉဢၼ်လႂ်တဵမ်ထူၼ်ႈ။ ပၢႆးဝူၼ်ႉလႆႈၶေႃႈထၢမ်သင်ၶႃႈ။ ဢဝ်ပၢႆးဝူၼ်ႉလႆႈၶေႃႈထၢမ်သင်ၶႃႈ။ ယွၼ်ႉဢမ်ႇလႆႈထွမ်ႇမူတ်း တေၶိုၼ်းထွမ်ႇထႅင်ႈၵမ်းၼိုင်ႈသေ ၸင်ႇဝူၼ်ႉႁႃၶေႃႈထၢမ်ၶႃႈ။ လႆႈၶႃႈဢေႃႈ လႆႈၶႃႈ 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 ႁိုဝ်ၵေႃႈလႆႈၶႃႈၼႃႇၼေႃႈ။ ၶႃႈၶဝ်ၼႆႉၵေႃႈ ႁူမ်ၸူမ်းႁပ်ႉတွၼ်ႈၶႃႈၼႃႇၼေႃႈ။ ဢူဝ်ႇၶေႇၶႃႈၼေႃႈ။ ပေႃးၼႆ ၸင်ႇၵွႆႈၶိုၼ်းၺႃးၵၼ်ၶႃႈၼေႃႈ။ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး လႄႈ တဵၵ်းတိတ်းတၢမ်း သပ်ႉသၶရၢႆႉ ဝႆႉပၼ်တီႈၼႂ်း ယူႇထုပ်ႉ ၶႃႈၽွင်ႈၶႃႈ။ ၶႃႈဢဝ်ဝီႇတီႇဢူဝ်ႇၼႆႉ ၵႂႃႇလူင်းတီႈၼႂ်း ယူႇထုပ်ႉ ၶႃႈၼႃႇၼေႃႈ။ ၽႂ်ယူႇတၢင်းမိူင်းဢၼ်ၸႂ်ႉ ယူႇထုပ်ႉ သေလႄႈ သဵင်ႈငိုၼ်းဢေႇ လိူဝ်သေၸႂ်ႉၽဵၵ်ႉၼၼ်ႉၵေႃႈ ၶႅၼ်းတေႃႈတိတ်းတၢမ်းပၼ် ၵူႈတီႈၵူႈတၢင်းၶႃႈသေၵမ်းၶႃႈၼႃႇၼေႃႈ။ ၶႃႈတေၶိုၼ်းပေႃႇမႃးထႅင်ႈ ပွၵ်ႈၼႃႈထႃႈလိုၼ်းလႄႈ မိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈၼႆႉ ၶႃႈထၢင်ႇၶႃႈတေမႃးလၢတ်ႈ မွၵ်ႈ 5 မူင်းႁူဝ်ၶမ်ႈၶႃႈၼႃႇၼေႃႈ။ ပေႃးဢမ်ႇၼၼ် ၶႃႈတေလၢတ်ႈၵၢင်ၼႂ်ထႅင်ႈၵမ်းၵေႃႈ ဢမ်ႇႁူႉၶႃႈ။ ၵၢင်ၼႂ်ၼႆႉ ပေႃးပဵၼ်လၢတ်ႈၵေႃႈ တေလၢတ်ႈမွၵ်ႈ 7 မူင်း ၸိူင်ႉၼႆၶႃႈၼႃႇၼေႃႈ။ ပေႃးၼႆ မႂ်ႇသုင်ၵၼ်တင်းသဵင်ႈၶႃႈ။ ၸင်ႇဝႆႉၶိုၼ်းႁူပ်ႉထူပ်းၵၼ်ထႅင်ႈဝၼ်းၶႃႈ။